လိၼ်ဝႆႁဝ်းၵေႃႈ ပူၼ်ႉၵႂႃႇလႅဝ်း 4 ဝၼ်း ပူၼ်ႉၵႂႃႇႁဝ်း 72 ၸူဝ်ႈမူင်းၼႆႉ။ မိူၼ်ၸိူင်ႉၼင်ႇ ဢၼ်တိုၵ်းၵူၼ်းတီႈမိူင်းထႆးၼၼ်ႉ တီႈၵုင်းထဵပ်ႈၼၼ်ႉၵေႃႈ ပႆႇဢဝ်ဢွၵ်ႇမႃးလႆႈ ၼမ်ၵႃႈႁိုဝ်ၼႆ တိုၵ်ႉၵိုတ်းယူႇမွၵ်ႈ 70 ပၢႆၼႆ ၶဝ်ဝႃႈၼႆ။ ၶဝ်ဝႃႈၼႆၼႃႇ တိုၵ်ႉၵိုတ်းယူႇတိုၵ်ႉ 70 ပၢႆ တိုၵ်ႉလႆႈဢွၵ်ႇမႃး ဢၼ်ၵူၼ်းဢၼ်လူႉတၢႆၼၼ်ႉၵေႃႈ 10 ပၢႆ တိုၵ်ႉၵိုတ်းယူႇတင်းၼမ် ၶဝ်ၵေႃႈၶတ်းၸႂ်ယူႇ ၶိုၼ်းၶိုၼ်းဝၼ်းဝၼ်း ၶိုၼ်းၶိုၼ်းဝၼ်းဝၼ်း တိုၵ်ႉႁဵတ်းယူႇ တိုၵ်ႉမၢင်ႁူဝ်ႁၢင်ႈၽႂ်မၼ်း ၼွၵ်ႈဝၢၼ်ႈၼွၵ်ႈမိူင်း ပိူၼ်ႈၵေႃႈမႃးၸွႆႈ ၼႆႉ ဢၼ်ၼႆႉၵေႃႈ ပႆႇထႅင်ႈလၢႆဝၼ်းယူႇ ငၢႆႈငၢႆႈ မၼ်း 30 ၸၼ်ႉၼႆႉ မၼ်းၵူၼ်ႇႁႂ်ႈတဵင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 ်ႈၵၼ်လူင်းမႃးၼၼ်ႉၼႃႇ။ ပၢႆဢမ်ႇပေႃး သမ်ႉမီးထႅင်ႈ လဵၵ်းဢၼ်ၵမ်ႉဢၼ်ယၢၼ်ၸိူဝ်းၼၼ်ႉၵေႃႈ ႁဝ်းမႃးသွၼ်ႉသွၼ်ႉသွၼ်ႉၸွမ်းၵၼ်ၼႆ မၼ်းၵေႃႈဢဝ်ဢွၵ်ႇယၢပ်ႇ မၼ်းၵေႃႈၼၵ်းတႄႉၼၵ်းဝႃႈၼႃႇ။ မၼ်းၵေႃႈတေလႆႈၸႂ်ႉၶၢဝ်းယၢမ်းၼႃႇ။ ဢၼ်ၼႆႉၵေႃႈ ပဵၼ်ဢၼ်လီမွင်ၸႂ်ၸွမ်းတႄႉတႄႉဝႃႈဝႃႈ ဝႃႈတင်းမိူင်းမၢၼ်ႈ ဝႃႈတင်းမိူင်းထႆး ဝႃႈတီႈလႂ်ဢႃႈ ပေႃးလႆႈပဵၼ်ဝႃႈၸိူင်ႉၼၼ်တႄႉ ပဵၼ်ၼႃႈႁိူၼ်း တႃယေးၽႂ် ပဵၼ်လုၵ်ႈပဵၼ်လၢၼ် ပဵၼ်ပေႃႈပဵၼ်မႄႈၵၼ်ၵေႃႈ မၼ်းလီမွင်ၸႂ်ၸွမ်းတႄႉတႄႉ။ ဢၼ်ၼႆႉႁဝ်းၶႃႈၵေႃႈ ဝႃႈမၼ်းၸၢင်ႈႁိုဝ် မၼ်းပဵၼ်ၽေးသၽႃႇဝ ၽေးၵိုင်ႉၵၢင်ႉ ဢၼ်ဝႃႈၼၼ်ႉၼႃႇၼႃႇ။ ပေႃးၶႂ်ႈမႃးၵေႃႈ ၵမ်းဝႆႉၼႆ မိူဝ်ႈၸိုဝ်ႈၵေႃႈ ပေႃးၽႂ်ၸွႆႈလႆႈၸိူင်ႉႁိုဝ်ၼႆၵေႃႈ လူဝ်ႇလႆႈၸွႆႈၵၼ်။ ႁဝ်းၶႃႈပဵၼ်မၼုတ်ႉ မၼုတ်ႉသၼင်ႇၵၼ်ၼႆ လူဝ်ႇလႆႈၸွႆႈလိူဝ်ၵၼ်ၼႃႇ။ ၽႂ်ၵေႃႈဢမ်ႇၶႂ်ႈပဵၼ်ၼႆ မၼ်းၵေႃႈပဵၼ်ၵႂႃႇ ႁင်းၵူၺ်းမၼ်း။ ဢၼ်ၼႆႉၵေႃႈ ပဵၼ်ၽေးဢၼ်လီတူၵ်းၸႂ်တႄႉတႄႉဝႃႈဝႃႈ။ ဢမ်ႇႁူႉဝႃႈသမ်ႉတေပဵၼ်မႃးထႅင်ႈမိူဝ်ႈလႂ် ဢၼ်ဝႃႈၼၼ်ႉၵေႃႈ မၼ်းၵေႃႈလီၾၢင်ႉဝႆႉၼႃႇ။ ၵၢၼ်ႁဵတ်းတိုၵ်း ႁဵတ်းႁိူၼ်းယႂ်ႇ ႁဵတ်းလူင်ၼႆႉၵေႃႈ ပေႃးဢမ်ႇႁဵတ်းၸွမ်း ဢိၼ်ႇၸိၼ်ႇၼီႇယႃႇ ဢၼ်ပိူၼ်ႈႁဵတ်းမႃး လွင်ႈတႃႇႁႄႉၵင်ႈ ၽႅၼ်ႇလိၼ်ဝႆၼႆတႄႉ မၼ်းၵေႃႈပဵၼ်ၵႂႃႇၸိူင်ႉၼႆ။ ၵွပ်ႈပိူဝ်ႈၼၼ် ၵမ်းၼႆႉ မိူၼ်ၸိူင်ႉၼင်ႇ ၶႄႇၶဝ်မႃးႁဵတ်းတိုၵ်း 30 ၸၼ်ႉ ဢၼ်ၼႆႉၼႆႉ ၵေႃႈလႆႈတူၵ်းတၢင်းၼႄးတႄႉတႄႉဝႃႈဝႃႈၼႆႉ လႆႈတူၵ်းတၢင်းၼႄးတႄႉတႄႉဝႃႈ။ ၵေႃႈမိူဝ်ႈၼႆႉ ၶႄႇဢၼ်ၼႆႉၵေႃႈ တၢင်းၼွၵ်ႈဝၢၼ်ႈၼွၵ်ႈမိူင်းၼႆႉၵေႃႈ ပႆႇယၢမ်ႈၵႂႃႇႁဵတ်းႁိူၼ်းတိုၵ်း တိုၵ်းတီႈလႂ်သုင်မွၵ်ႈၵႃႈၼႆႉ ၼႆဝႃႈၼႆၼႃႇ။ ၶဝ်ၵေႃႈတိုၵ်ႉယၢမ်ႈဝႃႈတေႁဵတ်း မၼ်းပဵၼ်ၵၢၼ်ဢၼ်တၢင်းသုတ်းၶဝ်ယဝ်ႉ ဢၼ်ၶဝ်ဢွၵ်ႇႁဵတ်းၼွၵ်ႈဝၢၼ်ႈၼွၵ်ႈမိူင်းႁေလႄႈ ယႂ်ႇမွၵ်ႈၼႆႉၼႆ 30 ၸၼ်ႉၵႃႈၼႆႉၼႆ ဝႃႈႁေလႄႈ ၶဝ်ႁဵတ်းယဝ်ႉ 30 ၸၼ်ႉၵႂႃႇၼၼ်ႉ ၶဝ်ၵေႃႈမႃးဢွၵ်ႇၶၢဝ်ႇမႃး ပေႃႉပုင်ႇႁေ တီႈၼႃႈတိုၵ်းၼၼ်ႉႁေဝႃႈ ႁဝ်းဢွင်ႇဢဝ် ႁဝ်းႁဵတ်းတိုၵ်း ဢၼ်ၼႆႉၼႆႉ ၼႆဝႃႈ ဢၼ်ႁဝ်းႁဵတ်းၼႆႉၵေႃႈ ပဵၼ်ၵၢပ်ႈသမႆမႂ်ႇ လွင်ႈၽႅၼ်ႇလိၼ်ဝႆ လွင်ႈၶူႈၸိုဝ်ႈၵူႈမဵဝ်း ဢၼ်ႁဝ်းၸႂ်ႉၸိူဝ်းၼႆႉၵေႃႈ ပဵၼ်ၸႃႉလီ ၸိူင်ႉၼၼ်ၸိူင်ႉၼႆၼႆၼႃႇ ၶဝ်ဝႃႈၼႃႇ။ ၶဝ်တႅမ်ႈဢၼ်ပဵၼ်လိၵ်ႈၶႄႇၶဝ်ၼၼ်ႉ မီးၵူၼ်းထႆးပိူၼ်ႈဢဝ်ၵႂႃႇ ဢဝ်ပႄႇပဵၼ်ၵႂၢမ်းထႆးဢွၵ်ႇမႃးလၢတ်ႈၼၼ်ႉ ၶဝ်ၵေႃႈမႃးဢၢမ်းဝႃႈ ၶဝ်ႁဵတ်းယႃႉၵျႃႉ ၶဝ်ႁဵတ်းၶႅမ်ႉ ႁဵတ်းၶၢမ်ႇ ႁဵတ်းၸိုဝ်ႈႁဵတ်းၸႂ်ႈ ၼႆၵေႃႈ တေဢဝ်ၼႆၵႂႃႇၵေႃႈ ဝူၼ်ႉၸင်ႇဝႃႈ တေႁဵတ်းၽၢင်ႁၢင်ႈမၼ်းၼႆႉ ပိူၼ်ႈ ၵူၼ်းၼႂ်းဢႃႇသီႇယႃႇ ၵူၼ်းၼႂ်းၸိူဝ်းၼႆႉႁေၵေႃႈ ႁမ်ႉတေႁဵတ်းႁွင်ႈၵၢၼ်လီလီၵမ်းၼၼ်ႉ တေႁဵတ်းႁွင်ႈၵၢၼ်ၼႂ်းမိူင်းဢႃႇသီႇယႃႇႁဝ်းၼႆႉ ၼႂ်းမိူင်းမၢၼ်ႈ ၼႂ်းမိူင်းထႆး ၼႂ်းမိူင်းၵမ်ႇပူးၶျႃး ယင်းတေလၢမ်းၵႂႃႇႁဵတ်းဢၼ်တေဢၢၼ်းမႃးႁႃၵိၼ် ၼွၵ်ႈဝၢၼ်ႈၼွၵ်ႈမိူင်းၶႄႇၶဝ်ၼၼ်ႉၼႃႇဝႃႈၼႃႇ။ ၼွၵ်ႈမိူင်း ဝၼ်းဝၼ်း ၼွၵ်ႈမိူင်းၶႄႇၶဝ်ၼၼ်ႉၼႃႇ။ ၵမ်းၼႆႉ ပေႃးသိုပ်ႇမႃးတႄႉတႄႉၼႆႉ ထွမ်ႇမႃး ၵေႃႈမူႇၼီႇ ဢၼ်ၼႆႉၼႆႉ မၼ်းဢမ်ႇၸႂ်ႈဝႃႈ မၼ်းပႆႇယၢမ်ႈႁဵတ်း ဢၼ်တိုၵ်းယႂ်ႇတိုၵ်းလူင်သုင်သုင် ၸိူဝ်းၼႆႉ မၼ်းပႆႇယၢမ်ႈႁဵတ်းၵႃႈႁိုဝ် ထွမ်ႇမႃးၼႆႉ။ ၵမ်ႈၼမ်တေႁဵတ်းၶူဝ်ႁဵတ်းတၢင်းႁဵတ်းၸိူဝ်းၼႆႉၵေႃႈယဝ်ႉၼၼ်ႉၼႃႇ ၶဝ်ၵေႃႈသိုပ်ႇသိုပ်ႇၵၼ်မႃးၼႆႉ။ ဢၼ်ၶဝ်မႃးတင်ႈၵေႃႈမီး ပေႃႇရိသတ်းတီႈၵုင်းထဵပ်ႈၼႆႉၵေႃႈ ၵႂႃႇၶၢတ်ႈဢဝ် တိုၵ်းသွင်ၸၼ်ႉသၢမ်ၸၼ်ႉ ဢၼ်ပိူၼ်ႈၵဝ်ႇၵဝ်ႇႁေ ႁဵတ်းၼႆၵေႃႈ မီးသင်တႄႉတႄႉၼႆလူးၼႆႉၼႃႇ။ ဢၼ်ၼၼ်ႉၵေႃႈႁဵတ်းၼၼ် ၵမ်းၼႆႉ ဢၼ်ၸႂ်ႉ ဢၼ်ပဵၼ်လဵၵ်း ၸႂ်ႉၼႂ်းၵၢၼ်ၵေႃႇသၢင်ႈၶဝ်ၼႆႉၵေႃႈ မိူၼ်ၸိူင်ႉဝႃႈ ဢဝ်တၢင်းမိူင်းၶဝ်မႃးၼၼ်ႉၼႃႇ၊ ဢဝ်တၢင်းမိူင်းၶဝ်မႃးၵေႃႈ မၼ်းလႆႈမႃႇတထၢၼ်ၼၼ်ႉၼႃႇ၊ မၼ်းမီး မေႃႇဢေႃးၵေႃးၼၼ်ႉၼႃႇ၊ မၼ်းမီးဢၼ်ပိူၼ်ႈဢႃႇမၶၢမ်ႇ ရပ်ႉလွင်းမႃးဝႃႈ ဢၼ်ၼႆႉၸႂ်ႉၸႂ်ႉၼႆလႄႈ ၼႆႉၸႂ်ႉႁဵတ်း တိုၵ်းယႂ်ႇတိုၵ်းလူင်လႆႈ ၸိူင်ႉၼၼ်ၸိူင်ႉၼႆၼႆႉ မၼ်းယၢပ်ႇမီးပႃးၼႃႇ၊ မၼ်းယၢပ်ႇမီးၼႂ်းၽၢႆႇတၢင်းၸႅတ်ႈသီႇၶဝ်ၵေႃႈ ပိူၼ်ႈတိုၵ်ႉဢဝ်လဵၵ်းၸိူင်ႉၼၼ်ၵႂႃႇၼႃႇ၊ လဵၵ်းဢၼ်ယႂ်ႇဢၼ်ၸိူင်ႉၼၼ် ပိူၼ်ႈဢဝ်ၵႂႃႇ ႁဵတ်းၵႂႃႇၸႅတ်ႈတူၺ်းၼႆႉ ၸွင်ႇတေၸႂ်ႉၸႃႉလီ ဢၼ်ၼႆႉၵေႃႈ ပိူၼ်ႈတိုၵ်ႉတေတူၺ်းသွပ်ႇ ပိူၼ်ႈတိုၵ်ႉတေတူၺ်းသွပ်ႇ တေၸႅတ်ႈတူၺ်း ၼႆ တေႁႃဝႃႈ ဢၼ်လႂ်ၽိတ်း မၼ်းၽိတ်းဢီႈသင်လၢႆလၢႆ ဢၼ်လႂ်လႆႈၵူၼ်ႇၵၼ်ၼႆ လႆႈပင်းၵၼ်ၼႆၼႆႉ ပိူၼ်ႈတေၸႅတ်ႈၼႆႉ။ ဢၼ်ၼႆႉမၼ်းၵေႃႈ မိူၼ်ၸိူင်ႉဝႃႈ တၢင်းမိူင်းၶဝ်ၼၼ်ႉ ၶဝ်ဢမ်ႇၸႂ်ႉၼႃႇ ပိူၼ်ႈပၼ်ၸႂ်ႉၼႃႇ ဢသူဝ်းယႃႇၶႄႇၼႆႉ ဢမ်ႇပၼ်ၸႂ်ႉၼႃႇ လဵၵ်းၶဝ်ၼႆႉ ၶဝ်ႁဵတ်းၼႆႉ မီးပဵၼ်သႅၼ်သႅၼ်ဢႃႇ တၢၼ်ႇမၼ်းၼႆႉ ႁဵတ်းႁႂ်ႈဝႆႉႁႂ်ႈၵေႃႈ ၵမ်းၼႆႉ ပေႃးၵႂႃႇၸႂ်ႉၼႆႉ မၼ်းလႆႈ မၼ်းၸႂ်ႈဢၼ်လီမၼ်း ၼႆ ပိူၼ်ႈဝႃႈၼႆ။ ယဝ်ႉၵေႃႈ ၶဝ်ဢမ်ႇလႆႈမႃးဢဝ်မႃးၵႂႃႇႁဵတ်းတၢင်းၼွၵ်ႈမိူင်းၼၼ်ႉၼႃႇ ၵမ်းၼႆႉ ပေႃးပိူၼ်ႈႁဵတ်းတိုၵ်းၼႆၵေႃႈ ႁဵတ်းၵႂႃႇတင်ႈၵွမ်ႇပၼီႇႁေၵေႃႈ ဢဝ် ယႃႇပေႃးဢဝ်ၵႃႉၼႆႉၼႃႇ ပိူၼ်ႈမီးၵႃႈၶၼ် ရႃးၶႃးၵၢင်ၼၼ်ႉ ပိူၼ်ႈမီးဝႆႉ ၶဝ်ၵေႃႈ ၵႂႃႇတီႈရႃးၶႃးထုၵ်ႇထုၵ်ႇၼႆ ၵႃႈၶၼ်ထုၵ်ႇ ပေႃးလိူဝ်ပိူၼ်ႈဢိတ်းႁေ ပိူၼ်ႈတေလႆႈငၢၼ်းၼၼ်ႉၼႃႇ။ ပေႃးလႆႈငၢၼ်းၼၼ်ႉၵေႃႈ ဢဝ်လဵၵ်းၶဝ် ဢၼ်ၶဝ်မီးသဵၼ်ႈၼၼ်ႉ ႁႂ်ႈပေႃးဝႆႉၼၼ်ႉၼႃႇ။ ပေႃးမႃးၶၢႆၵေႃႈ လဵၵ်းဢၼ်ၼႆႉၵေႃႈ သႂ်ႇလႄႈ ၼႆႉမၼ်းပဵၼ်ဢၼ်မၼ်းၵေႃႈ မိူၼ်ၵၼ်ၵူၺ်း မၼ်း မၼ်းပေႃးၶႅမ်ႉတၢၼ်ႇ ဢၼ်ၸၢၼ်ႈပိူၼ်ႈ ဢၼ်ဢိင်ႇၵျီႇၼီႇယႃႇပိူၼ်ႈ မၵ်းမၼ်ႈမႃးၼႆ ႁဝ်းၵေႃႈဢဝ်ၼႆၵေႃႈ ၸႂ်ႉလႆႈ ဢဝ်ၼႆၵေႃႈ ပၼ်ၵၼ်ၵိၼ်ၵမ်ႈၽွင်ႈၼႆၵေႃႈ ၸႂ်ႉၵႂႃႇႁဵတ်းၼၼ်ၼႃႇ။ ပေႃးႁဵတ်းၼၼ်ၵေႃႈ ပဵၼ်မႃးၸိူင်ႉၼႆၼႃႇ။ ၽွၼ်းမၼ်းၵေႃႈ ပဵၼ်မႃးၸိူင်ႉၼၼ် ႁၼ်ၵၼ်ၼႆယူႇၼႆၼႃႇ။ ၵတ်ႉၵႃႈလႃႈ ဢၼ်ၼႆႉမၼ်းပဵၼ်တိုၵ်းဢၼ်တၢင်းသုတ်း ဢၼ်ၶဝ်မႃးႁဵတ်းၼႆၼႃႇ။ သင်ဝႃႈ ၽႅၼ်ႇလိၼ်ဝႆ မိူဝ်ႈလဵဝ်ၼႆႉႁေ သမ်ႉလႆႈႁဵတ်းၵႂႃႇထႅင်ႈ လၢႆတိုၵ်း လၢႆလၢႆဢၼ် လၢႆလၢႆဢၼ်ၼႆႉ ပဵၼ်ႁူဝ်သိပ်းႁူဝ်ပၢၵ်ႇမၼ်းၵႂႃႇၼႆတႄႉ ပေႃးဝႃႈသမ်ႉဝႆမႃးၼႆ ၽႅၼ်ႇလိၼ်ၼၼ်ႉဝႆမႃးၸိူင်ႉဢၼ်ဝႆၵႂႃႇ မိူဝ်ႈၸိုင်ႈမိူဝ်ႈသၢၼ်းၼႆႉၼႆတႄႉ မၼ်းတေၵွႆၵႂႃႇၸွမ်းၵၼ် ပဵၼ်ႁူဝ်သိပ်းႁူဝ်ပၢၵ်ႇ တိုၵ်းမၼ်းၼႆတႄႉ ၵူၼ်းၼႆႉမၼ်းလႆႈတၢႆၵႂႃႇ ႁူဝ်ႁဵင်ႁူဝ်မိုၼ်ႇၼႆၼႆတႄႉ မၼ်းၶႅၼ်းတေလူႉယႂ်ႇသုမ်းၼမ်တႄႉတႄႉၼႆၼႃႇ။ ၼႆႉ ဢၼ်ၼႆႉ မၼ်းၵေႃႈ မၼ်းမိူၼ်ၵပ်းၵူႈပွၵ်ႈၼၼ်ႉၼႃႇ။ ၵူႈပွၵ်ႈၼႆႉ ပေႃးပိူၼ်ႈႁဵတ်းမႃး ဢိင်ႇၵျီႇၼီႇယႃႇ ဢွၵ်ႇပၼ်မႃး လဵၵ်းၵႃႈၼႆႉ ၼႃၵႃႈၼႆႉ ယႂ်ႇၵႃႈၼႆႉ ၸိူင်ႉၼႆ ပိူၼ်ႈႁဵတ်းၸွမ်း ဢၼ်ၼၼ်ႉ မၢၼ်ႇမၢၼ်ႇၼၼ်ႉၼႃႇ။ ယဝ်ႉၵေႃႈ မၼ်းၵေႃႈ ၶၢမ်ႈပႄႉၼၼ်ႉၼႃႇ။ ဢၼ်ၼႆႉ မၼ်းၸႂ်ႈလႄႈ မိူဝ်ႈလဵဝ်ၼႆႉ ပေႃးပိူၼ်ႈ ဢၼ်ၵူၼ်းဢွၵ်ႇပႅပ်ႇ ဢွၵ်ႇမႃးမဵဝ်း ၵမ်းၼႆႉ မိူဝ်ႈၶဝ်တိုၵ်ႉႁဵတ်းယူႇၼၼ်ႉၵေႃႈ မႃးၵႄႈၶႆ မႃးၵႄႈလိတ်ႈပႅပ်ႇၼႆႉ ဢၼ်ၼႆႉၵေႃႈ ႁဝ်းယွမ်းလိူဝ်ၵၼ်ၼႆႉ ဢၼ်ၼႆႉၵေႃႈ ယွမ်းၵၼ်ၼႆႉ ယွမ်းၵၼ်ၼႆႉ မၼ်းၸႂ်ႈတၢင်ႇၼႆႉ မၼ်းမိူၼ်တၢင်းလူး ပေႃးၸွမ်းတၢင်းလႆႈ လဵၵ်းသႂ်ႇၵၼ်ၼႂ်းလိၼ် ယဝ်ႉၵေႃႈ လေႃႇၵႂႃႇႁဵတ်းၼႆၵေႃႈ မၼ်းၵွႆမိူဝ်ႈလႂ်ၵွႆႁဵတ်းၼႆၼႃႇ မၼ်းၸႂ်ႈပဵၼ် 20-30 ၸၼ်ႉ ၸိူင်ႉၼႆၼၼ်ႉၼႃႇ။ ၼႆႉ ပွင်ႇဝႃႈ ၵၢၼ်ႁဵတ်းၵၢၼ်ၼႆႉ ၵၢၼ်ႁဵတ်းၵၢၼ် ဢၼ်ပဵၼ်ၶွင်လူင်ပွင်ၸိုင်ႈၵေႃႈလီ ၶွင်ႁႅင်းၵေႃႈလီၼႆႉ မၼ်းမႅၼ်ႈၸွမ်းဢၼ်တီႈပိူၼ်ႈဢွၵ်ႇပႅပ်ႇမႃးတႄႉတႄႉ မၼ်းၵိၼ်ၼမ်ၵၼ်ၼႃႇလႃႈ ယဝ်ႉၵေႃႈ မၼ်းလႆႈၶွင်လီၼၼ်ႉၼႃႇၼႃႇ။ ၶွင်လီဢမ်ႇပေႃး ၶွင်ပေႃးဢမ်ႇလီ ဢၼ်ဝႃႈၼႃႇ မၼ်းပဵၼ်ၸိူင်ႉၼၼ်ၼႃႇ။ ၶွင်လၢႆဢမ်ႇမီးၼႂ်းလုမ်ႈၾႃႉ ဢၼ်ၼၼ်ႉၼႃႇ။ ၼၼ်ႉၼႃႇ တွင်းဝႆႉလႃႈၼႃႇ ၶွင်လီဢမ်ႇပေႃး ၶွင်ပေႃးဢမ်ႇလီ ၶွင်လၢႆဢမ်ႇမီးၼႂ်းလုမ်ႈၾႃႉၼႆႉ ဢၼ်ၼၼ်ႉ မၼ်းပဵၼ်ၸိူင်ႉၼၼ်ၼႃႇ။ ဢၼ်ၼႆႉၵေႃႈ ပဵၼ်ၵႃႈ တၢင်းမိူင်းထႆး ဢၼ်လႆႈ တိူဝ်ႉယွၼ်ႈၵႂႃႇ ဢၼ်ၽႅၼ်ႇလိၼ်ဝႆ ၼႂ်းပွၵ်ႈၼႆႉၼႆႉ ၵမ်းၼႆႉ ႁဝ်းမႃးတူၺ်းတၢင်းၼႂ်းမိူင်းမၢၼ်ႈ။ ၼႂ်းမိူင်းမၢၼ်ႈၼႆႉ တင်ႈတႄႇဢဝ်တီႈမၼ်းၽႅၼ်ႇလိၼ်ဝႆၼႆႉ ဢီႈသင်ၵေႃႈ 1,200 ၵီႇလူဝ်ႇၼႆႉၼႃႇ တၢင်းယၢဝ်းၼႆႉၼႃႇ မၼ်းလုၵ်ႉတႄႇ တၢင်းႁွင်ႇၼႆႉၵႂႃႇ တၢင်းၸၢၼ်းၵႂႃႇ ၼႂ်းၵၢင်မိူင်းၵမ်းလဵဝ်ၼၼ်ႉၼႃႇ လုၵ်ႉတႄႇတီႈမြစ်ၸီးၼႃး မႃးမၼ်းတလေး မႃးတွင်ႇၵျီး ၵႂႃႇၼေႇပျီႇတေႃႇ မိူဝ်းပၵူဝ်း မိူဝ်းယၢင်ႇၵုင်ႇ မၼ်းၶဝ်ႈၵႂႃႇၼႂ်းပၢင်ႇလၢႆႇပုၼ်ႉၼႃႇ ထၢင်ႇဝႃႈၼႆႉ မၼ်းမႃးသိုဝ်ႈသိုဝ်ႈၸိူင်ႉၼၼ်ၼႃႇ။ ဢၼ်တီႈမၼ်းလိူၼ်ႈၼႆႉ ဢၼ်တီႈမၼ်းလိူၼ်ႈ ဢၼ်တီႈမၼ်းသၼ်ႇဝႆၼႆႉ တၢင်းလိုၵ်ႉသမ်ႉလိုၵ်ႉ ၵႃႈႁိုဝ်မၼ်းသမ်ႉလိုၵ်ႉၵႂႃႇ 10 ၵီႇလူဝ်ႇၼႆႉ ႁဵတ်းႁႂ်ႈမၼ်း တၢင်းၼိူဝ်မၼ်းၼႆႉ ႁႅင်းၼႃႇ ဝႆႁႅင်းၼႃႇ သၼ်ႇႁႅင်းၼႃႇ သင်ဝႃႈတူင်ႉလိုၵ်ႉလိုၵ်ႉၵေႃႈ မၼ်းၵေႃႈတေဢမ်ႇပေႃးႁႅင်း။ ယဝ်ႉၵေႃႈ မိူင်းမၢၼ်ႈၵေႃႈ ပိူၼ်ႈဢွၼ်ၵၼ်မိူဝ်းၸွႆႈမိူဝ်ႈလဵဝ် ဢၼ်ပဵၼ်ၸုမ်း မိူဝ်ႈဝႃးၼႆႉ ပဵၼ်ၽွင်းလူင်ၽၢႆႇၼွၵ်ႈမိူင်းၼႆ ၼႂ်းဢႃႇသီႇယၢၼ်ႇၶဝ်ၼႆႉၵေႃႈ ဢုပ်ႇၵၼ် မိူၼ်ၼင်ႇ သိင်ႇၵပူဝ်ႇၶဝ် ထႆးၶဝ် ၽွင်းလူင်ၽၢႆႇသိင်ႇၵပူဝ်ႇၼႆႉ တၢင်ႇလၢတ်ႈမႃးၼႃႇဝႃႈ မိူဝ်ႈလဵဝ်ၼႆႉ ႁဝ်းတေ လူဝ်ႇလႆႈႁဵတ်းပၢင်ၵုမ်ၵၼ်ႁေလႄႈ တႃႇတေႁႂ်ႈ မိၼ်းဢွင်ႇလႅင်ႇၼႆႉ ႁႂ်ႈၵိုတ်းပၢင်တိုၵ်း ၵမ်းၼိုင်ႈ ၼႂ်းမိူင်းမၢၼ်ႈၼႆႉ ၵွပ်ႈပိူဝ်ႈဝႃႈ တႃႇတေႁႂ်ႈၵူၼ်း မိူဝ်းတၢင်းၵႂႃႇၸွႆႈလိူဝ်ၼႆႉၵေႃႈ ႁႂ်ႈမၼ်းၸွႆႈလိူဝ်လႆႈ ဢီႈလီ ၼႆၼၼ်ႉၼႃႇ တုၵ်းယွၼ်းမႃးၸိူင်ႉၼၼ်ၼႃႇ ၼႃႇ ၽွင်းလူင်သိင်ႇၵပူဝ်ႇၼႆႉ ပေႃးတေႁဵတ်းပွႆႇ ႁဵတ်းပၢင်တိုၵ်းၵႂႃႇႁဵတ်းၼႆ တိၵ်းတိၵ်းၵမ်း ႁဝ်းၵေႃႈ ၶဝ်ႈၵႂႃႇထိုင်လႆႈ ၵူၼ်းတီႈဢၼ်တိုၵ်ႉလူႇတၢင်းၸွႆႈလိူဝ် ဢၼ်ယူႇတႂ်ႈတိုၵ်းၸိူဝ်းၼၼ်ႉ ဢၼ်ဢမ်ႇႁူႉဢမ်ႇႁၼ်ၼၼ်ႉ လူင်ပွင်ၸိုင်ႈ ၵေႃႈဢမ်ႇၵႂႃႇထိုင်လႆႈ တႄႉတႄႉ ၼႆၵေႃႈ ဢၼ်တၢႆၼႆၵေႃႈ ၽဝ်ဝၼ်းၼိုင်ႈပၢၵ်ႇဝႃႈၼႆၼႃႇ တီႈမၼ်းတလေးၼႆႉ ၽဝ်ဝၼ်းတၢႆၼႆႉ ဝၼ်းပၢၵ်ႇပၢၵ်ႇၼႆႉ လူင်ပွင်ၸိုင်ႈၵေႃႈ ဢမ်ႇၸၢင်ႈၵႂႃႇၸွႆႈႁႂ်ႈၼႆၵေႃႈ ၵူၼ်းဝၢၼ်ႈၵေႃႈ ၽဝ်ၵၼ်ႁင်းၵူၺ်း ၽင်ၵၼ်ႁင်းၵူၺ်း ႁဵတ်းၼၼ်ၵူၺ်းဝႃႈၼႆၼႃႇ။ မိူဝ်ႈလဵဝ်ၼႆႉ ဢၼ်တီႈႁဝ်းဢမ်ႇၵႂႃႇႁၼ်ၸိူဝ်းၼၼ်ႉ ၵႆၵႆၸိူဝ်းၼၼ်ႉ မၼ်းၵူၼ်ႇမၼ်းပၢင်းၵႂႃႇ ၵူၼ်းတီႈယူႇတႂ်ႈတိုၵ်းတႂ်ႈသင်ၸိူဝ်းၼၼ်ႉၵႂႃႇၼႆၵေႃႈ တိုၵ်ႉႁွင်ႉႁႃပေႃႈႁႃမႄႈယူႇ ႁိုဝ်ၵေႃႈမီးယူႇ ၵေႃႈဢမ်ႇႁူႉၼၼ်ႉၼႃႇ။ ဢၼ်ၼႆႉမၼ်းၵေႃႈ လီသဝ်ႈၸႂ်တႄႉတႄႉၼႃႇ လီသဝ်ႈၸႂ်တႄႉတႄႉ။ ၵွႆးၼႃႇ လူင်ပွင်ၸိုင်ႈၶဝ် မိၼ်းဢွင်ႇလႅင်ႇၶဝ် တိုၵ်ႉလိုမ်းသဝ်းလွင်ႈ ဢၼ်တိုၵ်ႉဢဝ်မၢၵ်ႇပွႆႇမၢၵ်ႇသင်ၵၼ် ၸိူဝ်းၼၼ်ႉ တိုၵ်ႉႁဵတ်းယူႇၼႆၵေႃႈ တၢင်းမိူင်းၼွၵ်ႈမိူင်းၼႃးၵေႃႈ ပိူၼ်ႈၵေႃႈ သႄႉၼႄမႃး ပိူၼ်ႈၵေႃႈဝႃႈမႃးၼႆၼႃႇ။ ၼႆႉ ပေႃးမိူဝ်ႈၽုၵ်ႈမိူဝ်ႈႁိုဝ်းၼႆ ၸိုဝ်ႈဢမ်ႇႁူႉ ပိူၼ်ႈတေဢုပ်ႇၵၼ်ၼႆ ႁႃလၢႆးတၢင်းၸွႆႈမၼ်း။ ယဝ်ႉၵေႃႈ ပေႃးဝႃႈဝၢႆးၼႆႉၵေႃႈ ဝၢႆးႁေ ဢၼ်တီႈပဵၼ်ၽေးၸိူဝ်းၼႆႉၵႂႃႇၼႆ ဝၢၼ်ႈမိူင်းၼႆႉ ၸၢင်ႈလႅၵ်ႈလၢႆႈပဵၼ်ႇပႅင်းမႃးၼႆဝႃႈၼႆၼႃႇ။ တၢင်ႇပဵၼ်ႇပႅင်းမႃး ဢၼ်တိုၵ်းၵၼ် ဢၼ်မၢင်ၵၼ် ဢုပ်ႇပိူဝ်ႈသင်ၼႆ မၢင်ၵၼ်တၢႆယူႇ ၶႃႈၵၼ်ၵႅင်ႈၵၼ် ၸိူဝ်းၼၼ်ႉၵေႃႈ ႁဝ်းႁဵတ်းပိူဝ်ႈသင်ၼႆၼႆ ၵူၼ်းၼႆႉ မၼ်းတေၸၢင်ႈႁူႉမႃး တေၸၢင်ႈမႃးဢုပ်ႇၵၼ်မႃး ၸၢင်ႈတေၵတ်းယဵၼ်ၶိုၼ်ႈမႃးၼႆ။ ၵႃႈၼႆႉ ပေႃးဝႃႈၵူၼ်းမိူင်းၼွၵ်ႈၶဝ် ၶဝ်လႆႈၶဝ်ႈမႃးႁၼ် လွင်ႈတုၵ်ႉၶ လွင်ႈယၢပ်ႇ လွင်ႈၽိုတ်ႇ ၸိူင်ႉႁိုဝ် ပၢင်တိုၵ်း ပၢင်သိုၵ်း ပၢင်သိူဝ် တိုၵ်ႉမၼ်ႈမၢင်ၵၼ် မႃးၶၢဝ်းတၢင်းလၢႆပီၼႆႉ ႁႅင်းတိုၵ်ႉတေသိုပ်ႇထႅင်ႈၼႆ ၵူၼ်းဝၢၼ်ႈၼၼ်ႉ တုၵ်ႉၶၸိူင်ႉႁိုဝ် ယူႇၸိူင်ႉႁိုဝ် ၵိၼ်ၸိူင်ႉႁိုဝ်ၼႆၵေႃႈ ဢၼ်ၼႆႉၵေႃႈ တေပဵၼ်ၽွၼ်းယွၼ်ႈ ဢၼ်တေမိပ်ႇငႅၼ်း လူင်ပွင်ၸိုင်ႈမၢၼ်ႈ ၸုမ်းသိုၵ်းမၢၼ်ႈၶဝ်ၼႆၵေႃႈ ၸၢင်ႈဢွၼ်ႇ ၸၢင်ႈမေႃၶႅဝ်ႈယွမ်းမႃး ၼႆၼၼ်ႉၼႃႇ။ ဢၼ်ၼႆႉၵေႃႈ မိူၼ်ၸိူင်ႉမိူင်းဢိၼ်ႇတူဝ်ႇၼီးသျႃး မိူဝ်ႈပီၼၼ်ႉ ဢၼ်ပဵၼ်သူႇၼႃႇမီႇၼၼ်ႉၼႃႇ ၶဝ်ၵေႃႈမီးၸုမ်းၸိူဝ်းၼႆႉၵေႃႈၼႃႇ ယႅၵ်ႈလႅၼ် သုၵ်ႉသၵ်ႉႁဵတ်းၼႆ ၸုမ်းဢႃႇၸဵၵ်ႉ ၼႆဝႃႈၼၼ်ႉ ပဵၼ်ပၢင်တိုၵ်းၵၼ် မၢင်ၵၼ်ႁဵတ်းၼၼ်ၼႆႉ ၽိူဝ်ႇမႃးမီးၽႆးၽေးသၽႃႇဝ သူႇၼႃႇမီႇ ၼမ်ႉထူမ်ႈၼႂ်းပီၼၼ်ႉ ပူၼ်ႉမႃးမွၵ်ႈလၢႆပီယဝ်ႉၼၼ်ႉ ၸမ် 20 ပီၼၼ်ႉ ယဝ်ႉၵေႃႈ ဢုပ်ႇၵၼ်ၶဝ်ႈၸႂ်ၵၼ်ၼႆႉၵေႃႈ ယဵၼ်မႃးတေႃႇမိူဝ်ႈလဵဝ်ၼၼ်ႉၼႃႇ ၼႃႇ။ မၼ်းပဵၼ်ၼႂ်းမိူင်းဢိၼ်ႇတူဝ်ႇၼီးသျႃးၼႆႉ မိူင်းၼႆႉၵေႃႈ မၢၼ်ႈၼႆႉၵေႃႈ လႅပ်ႈတေပဵၼ်ၼၼ်ၵေႃႈ ၸၢင်ႈပဵၼ်လႆႈ။ ပေႃးဝႃႈမၼ်းၶၢၼ်ၸႂ်ၵူႈၽၢႆႇၽၢႆႇၼႃႇယဝ်ႉ။ ၵူၼ်းဝၢၼ်ႈၵေႃႈ ဢၼ်ၺႃးၽေးၵေႃႈ မၼ်းဢမ်ႇႁူႉတေႁဵတ်းႁိုဝ်ဢႃႈ ၼႆ ပေႃးမိူင်းၼွၵ်ႈ မိူင်းပိူၼ်ႈမႃးၸွႆႈမိပ်ႇၸွႆႈငႅၼ်းဢိတ်းဢိတ်းၼႆၵေႃႈ ယူႇမၼ်းၸၢင်ႈယဵၼ်ၵႂႃႇ လူဝ်ႇမႃးဢုပ်ႇၵၼ်လၢႆလၢႆၽၢႆႇၼႆ။ ၼႆ မၢင်ၵေႃႉၵေႃႈ မုင်ႈမွင်းၸိူင်ႉၼၼ်ၵေႃႈ ၼႆၵေႃႈ ၵူၼ်းတၢင်းၼွၵ်ႈၶဝ် မိူဝ်ႈၵူႈပွၵ်ႈတႄႉ ၽေးတၢၼ်ႇတၢၼ်ႇမႃးၼႆႉၼႆ ပဵၼ်ၽေးပီႈၸိုဝ်ႈၵေႃႈယဝ်ႉၼႃႇ မိူဝ်ႈမၢၼ်ႈၶဝ်ပႆႇတႅၵ်ႇၵၼ် မိူဝ်ႈၶဝ်တိုၵ်ႉပဵၼ်ဢၼ်ၼိုင်ႈဢၼ်လဵဝ်ၵၼ်ယူႇၼၼ်ႉတႄႉ ၶဝ်ယွမ်းတၢင်းၸွႆႈလိူဝ်မိူင်းၼွၵ်ႈလူင်။ မိူၼ်ၼင်ႇ မိူဝ်ႈၼႃႈၵိတ်ႉၼႆႉ မိူဝ်ႈၼႃႈၵိတ်ႉပီၼၼ်ႉၼႆႉ လူမ်းလႅင်ႉပၢင်ႇလၢႆႇၼၼ်ႉ ၵူၼ်းတၢႆပဵၼ် 40,000 ပၢႆၼႆႉ ၶဝ်တမ်းယွၼ်းတၢင်းမိူင်းၼွၵ်ႈလႄႈ ယွၼ်းၸွႆႈလႄႈ ဢၼ်ၼႆႉမၼ်းယဵၼ်လႆႈ လႆႈလႃးလႃးၼႆႉ သိုၵ်းၵေႃႈ တႃႇတေမႃးၸွႆႈလွင်ႈ ဢၼ်ပဵၼ်ၽေးမိူဝ်ႈလဵဝ်ၼႆႉၵေႃႈ ဢမ်ႇၸၢင်ႈမႃးၸွႆႈယဝ်ႉ။ ၵုမ်ႇၵႃႈယူႇၼႃႈသိုၵ်းၵေႃႈ ၵုမ်ႇၵႃႈတိုၵ်းတိင်ႇတိင်ႇႁေၵေႃႈ ၵုမ်ႇသုမ်းၵုမ်ႇသုမ်းလီလီ ဢမ်ႇၸၢင်ႈမႃးၸွႆႈယဝ်ႉၼႆ မိၼ်းဢွင်ႇလၢႆႇၵေႃႈ ထိုင်ဢွၵ်ႇမႃးယွၼ်းတၢင်းၸွႆႈလိူဝ်တေႃႇလုမ်ႈၾႃႉၼၼ်ႉၼႃႇ။ ပိူၼ်ႈၵေႃႈႁၼ်ၸႂ် ပိူၼ်ႈၵေႃႈႁၼ်ထိုင်ဝႃႈ ပေႃးယွၼ်းတၢင်းၸွႆႈလိူဝ်ၸိူင်ႉၼႆၵေႃႈ မၼ်းၵေႃႈၶႂ်ႈတိုၵ်းႁႃတႄႉယူႇ ပိူၼ်ႈၵေႃႈမႃးၸွႆႈၼၼ်ႉၼႃႇၼႃႇ။ ၵေႃႈၼႆ မိူဝ်ႈၼၼ်ႉ သိင်ႇၵပူဝ်ႇၵေႃႈ ပဵၼ်ဢွၼ်ႁူဝ်ၼမ်းၼႃႈ မႃးၸွႆႈမိူင်းလႂ်မိူင်းလႂ်ၵေႃႈ မႃးၸွႆႈႁႂ်ႈၵွမ်ႈပိူၼ်ႈလႆႈမႃးႁၼ်ၸွမ်းၵၼ်ၼၼ်ႉ ပိူၼ်ႈလႆႈမႃးႁၼ်တၢင်းၵၢၼ်မိူင်းဝႃႈ ၸိူင်ႉၵူၼ်းမိူင်း ၸိူင်ႉယူႇတုၵ်ႉၶ ၸိူင်ႉယူႇၵိၼ်း ၸိူင်ႉၼႆတႄႉ မၼ်းၵေႃႈတေပဵၼ်လၢႆးလီၵႂႃႇ မၼ်းၵေႃႈတေပဵၼ်လၢႆးလီၵႂႃႇ ပိူၼ်ႈၵေႃႈတေၸွႆႈ မၼ်းၵေႃႈတေမေႃယွမ်းမႃးၵႃႈၼႃႇ မီးၼွင်ႉၼႃႇ ပေႃးမၼ်းၵႂႃႇဢမ်ႇလႆႈတႄႉတႄႉ မၼ်းၵေႃႈတေမေႃယွမ်းမႃး ၵဵဝ်ႇၵပ်းၸုမ်းယိပ်းၵွင်ႈၵၢင်ႇ ဢၼ်တေႃႇသူႈ ပူၼ်ႉမႃးၸိူဝ်းၼၼ်ႉၵေႃႈ တေလႆႈမႃးဢုပ်ႇၵၼ်ၼႆ ဢၼ်ၼၼ်ႉၼႃႇ ပေႃးထိုင်ၶိင်ႇယၢမ်းၼၼ်ႉမႃး ပေႃးထိုင်ၶိင်ႇယၢမ်းၸိူဝ်းၼၼ်ႉမႃး ဢၢႆႈၸုမ်းယိပ်းၵွင်ႈၵၢင်ႇ တႆးႁဝ်းၼႆႉလူး ႁၢင်ႈႁႅၼ်းဢီႈသင်ဝႆႉ ၼႆႉၼႃႇ ႁဝ်းၵေႃႈလူဝ်ႇႁၢင်ႈႁႅၼ်း ၵၢၼ်သိုၵ်းႁဝ်း ၵၢၼ်မိူင်းႁဝ်း ပိူၼ်ႈတေဢုပ်ႇၵၼ်ၸိူင်ႉႁိုဝ် ၽႅၼ်ၵၢၼ်ပိူၼ်ႈ ဢၼ်ပိူၼ်ႈဝၢင်းၽႅၼ်တႃႇတေဢုပ်ႇၼၼ်ႉ ပိူၼ်ႈတေဢုပ်ႇလွင်ႈသင် ၵူၼ်းႁဝ်းဢၼ်ႁဝ်းႁူႉလွင်ႈၼၼ်ႉဝႆႉ မီးဝႆႉႁႃႉ ၸၢဝ်းၶိူဝ်းပိူၼ်ႈၵႂႃႇဢုပ်ႇ ၸၢဝ်းၶိူဝ်းႁဝ်းၵႂႃႇဢုပ်ႇ ႁဝ်းတေၵိုတ်းၸၼ်ႉၸွမ်းပိူၼ်ႈဢဝ်ၼႆ ႁဝ်းတေႁူႉလၢႆးပိူၼ်ႈဢဝ်ၼႆ ဢၼ်ၼႆႉမၼ်းပဵၼ်ဢၼ်ႁဝ်းလူဝ်ႇလႆႈႁၢင်ႈႁႅၼ်းၼၼ်ႉၼႆႉ ၼိုင်ႈၵၢၼ်ၼိုင်ႈၸၢၵ်ႈၼႆႉၵေႃႈ ႁဝ်းလူဝ်ႇလႆႈၽိုၵ်းၵၼ်ဝႆႉ လူဝ်ႇလႆႈႁႃၵၼ်ဝႆႉ ၸုမ်းယိပ်းၵွင်ႈၼႆႉ မၼ်းတေလႆႈပႃးၸုမ်းႁဝ်းၼႃႇ ပေႃးထိုင်ၶိင်ႇယၢမ်းပိူၼ်ႈလူဝ်ႇႁႂ်ႈၵတ်းယဵၼ်ၼၼ်ႉ ပေႃးႁဝ်းၵေႃႈႁမ်ႉမေႃဢုပ်ႇ ႁဝ်းႁမ်ႉၵုမ်ႇၸွမ်းလင်ပိူၼ်ႈၵေႃႈ ၸွမ်းဢွၼ်ႇၸွမ်းဢိတ်းဝႆႉ ဝၢင်းပေႃးႁဝ်းတၼ်းလႆႈ ႁဝ်းဢမ်ႇလႆႈ ပိူၼ်ႈၵေႃႈၸႂ်လၢႆလီ မၼ်းလႆႈၵႂႃႇၼႆႉ ယႃႇႁႂ်ႈပဵၼ်ၸိူင်ႉၼၼ်ၼၼ်ႉၼႃႇ။ ပေႃးဢုပ်ႇၵၼ်မႃး ဢဝ်ၵတ်းယဵၼ်ၶိုၼ်ႈမႃး ဢၼ်ႁဝ်းလူဝ်ႇလႆႈၵေႃႈ ႁဝ်းလူဝ်ႇလႆႈ ဢၼ်လႂ်ႁဝ်းသုမ်းလႆႈ ႁဝ်းၵေႃႈဢမ်ႇလူဝ်ႇသုမ်း ဢၼ်လႂ်သုမ်းလႆႈၵေႃႈသုမ်းဝႆႉၵွၼ်ႇ ၵေႃႈလႄႈၵွႆႈဝႃႈၵၼ် ဢၼ်လႂ်ဢုပ်ႇၵၼ်လႆႈၵေႃႈ ဢုပ်ႇၵၼ်ဝႆႉၵွၼ်ႇ ဢၼ်ၼႆႉႁဝ်းလူဝ်ႇပဵၼ်ဢၼ်ၼိုင်ႈဢၼ်လဵဝ်ၵၼ်ၼႃႇ ႁဝ်းလူဝ်ႇႁၢင်ႈႁႅၼ်းဝႆႉ ပေႃးဝႃႈႁဵတ်းၼႆၵၼ်ၼႆ မၼ်းၸၢင်ႈလႅၵ်ႈလၢႆႈၼႃႇ မၼ်းၸၢင်ႈလႅၵ်ႈလၢႆႈ ပေႃးလႅၵ်ႈလၢႆႈမႃး ႁဝ်းၵေႃႈလူဝ်ႇတၼ်းၽႅၼ်ၵၢၼ် ၽႅၼ်ၵၢၼ်ႁဝ်းမီးၸိူင်ႉႁိုဝ် ၵူၼ်းႁဝ်းမီးၸိူင်ႉႁိုဝ် ၸုမ်းလႂ် ပေႃးပိူၼ်ႈမႃးဢုပ်ႇတၢင်းၵၢၼ်မိူင်းၼႆ ၸုမ်းလႂ် မူႇလႂ် ဢၼ်ၵိုင်ႇထိူၵ်ႈႁႂ်ႈလႆႈ ပေႃးတေလႆႈၵႂႃႇဢုပ်ႇၸွမ်းပိူၼ်ႈ ၽၢႆႇၵၢၼ်မိူင်း ၽၢႆႇၵၢၼ်သိုၵ်းႁဝ်းလူဝ်ႇယူႇၸိူင်ႉႁိုဝ် ၶိုင်ၸိူင်ႉႁိုဝ် ႁႂ်ႈပေႃးၶဝ်ႈလွၵ်းၶဝ်ႈလၢႆးမၼ်း ႁႂ်ႈပေႃးသိုဝ်ႈသႂ်ၸွမ်းပိူၼ်ႈ ၼႆႉ ႁဝ်းလူဝ်ႇမေႃၶႅဝ်ႈယွမ်း ဢၼ်ႁဝ်းတၢင်ႇလီယွမ်း ႁဝ်းၵေႃႈယွမ်း ဢၼ်ႁဝ်းတၢင်ႇလီလႆႈ ႁဝ်းၵေႃႈလူဝ်ႇလႆႈ ၼႆႉ တီႈတႄႉ ႁဝ်းလူဝ်ႇပဵၼ်လုၵ်ႈၽီႈပိူၼ်ႈ ႁဝ်းလူဝ်ႇပဵၼ်သြႃႇပိူၼ်ႈၵွၼ်ႇၼႆႉ ၸုမ်းယိပ်းၵွင်ႈၵၢင်ႇၸိူဝ်းၼႆႉ ႁဝ်းလူဝ်ႇပဵၼ်သြႃႇပိူၼ်ႈၵွၼ်ႇၼႆႉ ႁဝ်းလူဝ်ႇၶိုတ်းမွၵ်ႈၼၼ်ႉၼႆႉ ပေႃးလုမ်ႈၾႃႉ ပိူၼ်ႈမႃးၸွႆႈၶပ်ႉၶိုင်ပၼ် မႃးၸွႆႈမႄးပၼ် မႃးၸွႆႈလၢတ်ႈပၼ် မႃးၸွႆႈဢုပ်ႇပၼ်ၼႆႉ ၽူႈတၢင်တူဝ်ၵူၼ်းမိူင်းတႆးၼႆႉ ၼႂ်းၸိုင်ႈတႆးႁဝ်းၼႆႉ လူဝ်ႇၶႅၼ်ႇၶႅၼ်ႇၵႄႈၵႄႈၵမ်းလဵဝ်ၼၼ်ႉၼႆႉ ပိူၼ်ႈၵေႃႈဝႃႈမိူင်းတႆးၼႆႉၼႃႇ လတ်းၶျၢၼ်းၼႆ ပိူၼ်ႈဝႃႈ ဝႃႈထႆးၵေႃႈဝႃႈၵေႃႈၼႃႇ မိူၼ်ၼင်ႇမိူင်းလတ်း ဝတ်ႉၶွင် ဝတ်ႉ ပိူၼ်ႈဝႃႈလတ်းၶျၢၼ်း ပဵၼ်လတ်း ၶဝ်ႈမႃးပဵၼ်လတ်းၵေႃႈ ပဵၼ်မိူင်းၶွင်မၼ်းၼႃႇ ၼင်ႇဝႃႈလႆႈၵမ်းလဵဝ်ဢႃႈ လတ်းၶျၢၼ်းၼႆႉၼႆႉ ဢၼ်တႃႇတေယူႇၸိူင်ႉႁိုဝ်ၵႂႃႇမိူဝ်းၼႃႈ ဢၼ်ဝႃႈတႄႉ ဢၼ်ၼၼ်ႉႁဝ်း ႁဝ်းပႆႇထိုင်ၶၼ်ႈတွင်ႈလူဝ်ႇလၢတ်ႈၸိူင်ႉၼၼ်ၵေႃႈ ႁဝ်းဢမ်ႇလၢတ်ႈၸိူင်ႉၼၼ် ၵူၺ်းၵႃႈမၼ်းႁူႉၼႃႇ ၼႂ်းၸႂ်ၽႂ်ၸႂ်မၼ်း ႁဝ်းလူဝ်ႇႁၢင်ႈႁႅၼ်းၸိူင်ႉႁိုဝ် ႁဝ်းလူဝ်ႇၶိုတ်းတၼ်းၸိူင်ႉႁိုဝ် ႁဝ်းလူဝ်ႇႁႂ်ႈၵတ်းယဵၼ်ၸိူင်ႉႁိုဝ် ၵူၺ်းၼႃႇ ႁဝ်းလူဝ်ႇမႃးၼဵၼ်းလွင်ႈၵူၼ်းမိူင်းၼႆႉ ႁႂ်ႈပေႃးလႆႈယူႇသႃႇၵိၼ်သႃႇ ႁႂ်ႈပေႃးၵပ်းသိုပ်ႇၵၼ်လႆႈ ႁႂ်ႈပေႃးယႃႇပေမီးဢမ်းၼၢတ်ႈထိူၼ်ႇ ဢႃႇၼႃႇထိူၼ်ႇ မႃးပေႉၵိၼ်ၵၼ် ၸိူင်ႉၼၼ်ၸိူင်ႉၼႆၼႆႉ လွင်ႈလီတင်းလၢႆၼၼ်ႉ ႁဝ်းလူဝ်ႇႁႄႉၵင်ႈ ဢဝ်လၢႆးလီႁႄႉၵင်ႈ ဢဵတ်းႁႅင်းႁဝ်းၵေႃႈလူဝ်ႇမီး ႁဝ်းလူဝ်ႇမီးၵူႈမဵဝ်း လူဝ်ႇၽွမ်ႉၵူႈမဵဝ်း လူဝ်ႇၶိုတ်းၵူႈမဵဝ်း ၼႆႉ ပေႃးႁဝ်းဢမ်ႇတူၺ်းၵႂႃႇထိုင်တၢင်းၼွၵ်ႈ ၼွၵ်ႈဝၢၼ်ႈၼွၵ်ႈမိူင်းႁေ ႁႄႉၶိုၼ်းမႃးတူၺ်းၼႂ်းဢၼ်ႁဝ်းလူဝ်ႇႁဵတ်း ၼႂ်းၸုမ်းႁဝ်း ၼႂ်းမိူင်းႁဝ်းၼႆႉ မၼ်းႁၼ် ပေႃးႁဝ်းယူႇၼႂ်းၸုမ်းႁဝ်းယူႇ ၵႃႈဢၼ်ႁဝ်းယၢမ်ႈဢွမ်ႈလွမ်ႉ ဢၼ်ႁဝ်းယၢမ်ႈယူႇၼႆႉၵေႃႈ ႁဝ်းလႆႈႁၼ်မွၵ်ႈၵႃႈၼၼ်ႉဝႆႉ။ ၵွပ်ႈပိူဝ်ႈပၼ်ႁႃၼႂ်းမိူင်းမၢၼ်ႈၼႆႉ ၵၢၼ်ၵႄႈၶႆမႃးၼႆႉ မိူဝ်းၼႃႈမႃးၼႆႉ မၼ်းတေလႆႈပိုင်ႈဢိင်တင်း ၼွၵ်ႈဝၢၼ်ႈၼွၵ်ႈမိူင်း တၢင်းလုမ်ႈၾႃႉၶဝ် ႁႂ်ႈပိူၼ်ႈမႃးၵႄႈၶႆပၼ်။ ႁဝ်းၵေႃႈလူဝ်ႇယၢင်ႈၸွမ်းဢၼ်ထုၵ်ႇမႅၼ်ႈၼၼ်ႉၼႆၵေႃႈၼၼ်ႉ။ ၵမ်းၼႆႉ ပေႃးႁဝ်းႁႃဝႆႉ ႁဝ်းဢုပ်ႇၵၼ်ဝႆႉ ႁဝ်းပိုၵ်းဝႆႉ ႁဝ်းတေဢဝ်ၽႂ်ၵႂႃႇဢုပ်ႇလႃႇၵမ်းၼၼ်ႉ။ ၸၢၼ်ႈပိူၼ်ႈလႅၼ်ႈ ပိူၼ်ႈၵေႃႈလႆႈဢုပ်ႇၵႂႃႇ။ ႁဵတ်းၼၼ်ၼႃႇ။ ဢၼ်ၼႆႉဢႃႈ ႁဝ်းၵေႃႈလူဝ်ႇႁၢင်ႈႁႅၼ်းဝႆႉ။ ဢၼ်ၼႆႉဝႃႈ တေႁၢင်ႈႁႅၼ်းၼႆၶႃႈ လၢတ်ႈမႃး ႁူဝ်လၢႆၵမ်း လၢတ်ႈတီႈလဵဝ်ၼႆႉၼေႃႈ။ ပေႃးထိုင်တီႈတႄႉတႄႉမႃးၼႆ ၵူဝ်မၼ်းမီးၼၼ်ႉၼႃႇ။ ထိုင်မၼ်းမီးၵေႃႈ ၵူဝ်ႁႂ်ႈမၼ်းၶိုတ်းပိူၼ်ႈ၊ မၼ်းၶိုတ်းပိူၼ်ႈ။ ၵူၼ်းၼၼ်ႉ တေလႆႈၶိုတ်းၸၼ်ႉ တေလႆႈႁူႉလွင်ႈႁူႉလၢႆးၼႆႉ မၼ်းတေလႆႈၽိုၵ်း မၼ်းတေလႆႈလဵပ်ႈႁဵၼ်း မၼ်းတေလႆႈႁူႉဝႃႈ ပိူင်ၶွင်လုမ်ႈၾႃႉၼႆႉ မၼ်းပဵၼ်ၸိူင်ႉႁိုဝ်၊ ပိူင်ၶွင်ၵူၼ်းၼႆႉ မၼ်းပဵၼ်ၸိူင်ႉႁိုဝ်၊ ပိူင်ၶွင်ဢုပ်ႉပိူင်ႇၼႆႉ မၼ်းပဵၼ်ၸိူင်ႉႁိုဝ်။ ၸိူင်ႉၼႆ ႁဝ်းလူဝ်ႇႁူႉၼႃႇ။ ႁဝ်းၵေႃႈ ဝႃႈႁဝ်းလူဝ်ႇႁူႉ ဢၼ်ၸၼ်ႉငဝ်ႈၶၢမ်ႇပိုၼ်ႉတၢင်ႇတၢင်ႇၼႆႉ ႁဝ်းႁူႉ ဢၼ်သုင် ဢၼ်သုင် ဢၼ်လူဝ်ႇလႆႈလူဝ်ႇသင်ၵႂႃႇၼၼ်ႉ ႁဝ်းဢမ်ႇၶိုတ်းပိူၼ်ႈ၊ ပေႃးႁဝ်းဢမ်ႇၶိုတ်းပိူၼ်ႈ ႁဝ်းဢမ်ႇတေမေႃ ဢွၼ်ႇဢွၼ်ႇမေႃယွမ်းၼႆႉ တႆးႁဝ်းၼႆႉ မေႃယွမ်း ပေႃးယွမ်းယွမ်းၵႂႃႇၵေႃႈ ၶိုၼ်းၵႂႃႇပဵၼ် ၶႃႈ ၶိုၼ်းၵႂႃႇပဵၼ်သလၢၵ်ႇၵဝ်ႇႁဝ်းၶိုၼ်း ဝၢင်းထႅင်ႈၼၼ်ႉၼႃႇ။ ယႃႇႁႂ်ႈပဵၼ်ၸိူင်ႉၼၼ်ၼႃႇ။ ပေႃးထိုင်ၶိင်ႇယၢမ်းလႂ် ႁဝ်းလူဝ်ႇလႆႈဢႃႈ ပေႃးဢမ်ႇလႆႈၵေႃႈ ႁဝ်းဢမ်ႇယွမ်း။ ၵူၼ်းမိူင်းႁဝ်းၵေႃႈ တေၶႂ်ႈလႆႈၸိူင်ႉၼႆၼႆႉ၊ ႁဝ်းၽွမ်ႉၵၼ်မူတ်းယဝ်ႉၼႆႉ၊ ႁဝ်းၶႂ်ႈလႆႈၸိူင်ႉၼႆၼႆႉ၊ ႁဝ်းတေယူႇၸိူင်ႉၼႆၵေႃႈၼႆၼႆႉ၊ မၼ်းမီးၶၼ်မၼ်းၼႃႇ။ ပေႃးထိုင်ၶၼ်ႁဝ်း ဢၢင်ႈၵိုင်ႇတၢၼ်ႇလီလႆႈၼႆႉ ႁဝ်းၵၢၼ်ႁဵတ်းၼႆႉ ႁဝ်းၵေႃႈႁဵတ်းၼႃႇ။ တႄႇဝႃႈ ႁဝ်းတေယၢင်ႈ ႁဝ်းတေယူႇ ၶူဝ်လႆႈသိၵ်ႈတႆး ယၢင်ႈဢသိၵ်ႈၼိူဝ်သုတ်းသုတ်း ၵမ်းလဵဝ် မၼ်းၵေႃႈဢမ်ႇၸႂ်ႈၵေႃႈၼႃႇ။ ႁဝ်းၵေႃႈၶိုၼ်ႈၸွမ်းယၢင်ႈမၼ်း ၸွမ်းဢၼ်တၢၼ်ႇလီလႆႈၵေႃႈလႆႈၼႃႇ။ ႁဝ်းၵေႃႈလူဝ်ႇႁူႉဝႆႉ၊ ႁဝ်းၵေႃႈလူဝ်ႇႁူႉဝႆႉ ငဝ်းလၢႆးၼွၵ်ႈမိူင်း ၼႂ်းမိူင်း ၸိုဝ်ႈၶိုၼ်ႈၸိုဝ်ႈၼႆႉ။ ပေႃးႁဝ်းဢမ်ႇႁဵတ်းၼၼ်ၵေႃႈ ပေႃးၽႂ်ပဵၼ်ၵူၼ်း ႁဝ်းပဵၼ်ၶႃႈၵူၺ်းၼႃႇ ယႃႇပေႁႂ်ႈလႆႈ ပိူၼ်ႈမႃးတဵၵ်းၸႅင်ႈၶေႃးႁဝ်းႁေၵေႃႈ ႁဝ်းလႆႈတၢႆ ပေႃးတၢႆပႄႉ ယႃႇပိူၼ်ႈမႃးၸႂ်ႉ ပေႉၵိၼ်ႁဝ်းၸိူင်ႉၵူႈပွၵ်ႈပွၵ်ႈပေႃးၼႆ ႁဝ်းတေဝႃႈၼၼ်ၵႃႈႁႃႉၼႆ မၼ်းၸႂ်ႈၵေႃႈလႆႈ မႅၼ်ႈတႄႉၼႃႇ။ ၶႃႈၽွင်ႈၼႆႉ ၶႂ်ႈဝႃႈၸိူင်ႉၼၼ်ၼႃႇ လွင်ႈယဵၼ်း လွင်ႈသင်လွင်ႈသင်ၼႆႉတႄႉ ၶဝ်ဢမ်ႇဝႃႈၵႃႈႁိုဝ်ဝႃႈၼႃႇ ၵွပ်ႈပိူဝ်ႈထုၵ်ႇဢူမ်ၵၼ်ၵႂႃႇၼႆႉ မၼ်းလၢႆပိူဝ်ႇသႅၼ်ႉၼႃႇ လၢႆပိူဝ်ႇသႅၼ်ႉၼႃႇ ၶႂ်ႈၸမ်ပၢၵ်ႇပိူဝ်ႇသႅၼ်ႉၼႃႇယူႇ။ ၵမ်ႈၼမ်ၼႆႉ ဝႃႈၼၢင်းဝႃႈ ယႃႇႁႂ်ႈယူႇၵၼ်ၸိူင်ႉၼႆ ယႃႇႁႂ်ႈၵႃႉၵႃႉၶၢႆၶၢႆ ဢေႈ မႃးပေႉၵိၼ်ၵၼ်ႁႄႉၼႆၵေႃႈလႆႈ။ ဢိုၼ်ႇ မၼ်းထုၵ်ႇပိူၼ်ႈမႃး ဢုမ်ႇဢိုၼ်ႇၵၼ်ၼမ်မႃးၼႆႉ ၵေႃႈပဵၼ်ၸိူင်ႉၼၼ်ၵႃႈၼႃႇ မိူဝ်ႈလဵဝ်ၼႆႉ။ ဢၼ်တိုၵ်ႉဝႃႈ ၸိူဝ်ႉၶိူဝ်းတႆးႁဝ်းၼႆႉ မၼ်းတိုၵ်ႉမီးယူႇ မီးၵေႃႈ မၼ်းဢမ်ႇမီးၼမ်မႃးၼႃႇ ပဵၼ်ၸိူင်ႉၼၼ်ၼႃႇ။ ဢၼ်ၼႆႉၼႃႇ ဝၼ်းၸၢင်ႈၶႃႈမႃးလၢတ်ႈၼႆႉၵေႃႈ ႁဝ်းမႃးပူၵ်းတိုၼ်ႇၵၼ်ဝႆႉ ႁၢင်ႈႁႅၼ်းၵၼ်ဝႆႉ။ ပေႃးႁဝ်းဝႃႈ ၸၢဝ်းၶိူဝ်း ဢီႈသင် ပေႃးႁဝ်းယူႇႁူမ်ႈၽွမ်ႉၵၼ် ၸႂ်ႉမၢႆမီႈပၵ်းပိူင် ဢုပ်ႉပိူင်ႇဢၼ်လဵဝ်ၵၼ်ၼႆႉ ႁဝ်းၵေႃႈမီး ၵူၼ်းဢၼ်ထိင်းမၢႆမီႈ ယူႇၼႂ်းႁဝ်းၼႆႉၵေႃႈ ၸိုဝ်ႈၸိုဝ်ႈၸႂ်ႈၸႂ်ႈ မႅၼ်ႈၸွမ်းတြႃးလူင်းတြႃးၼႆၵေႃႈ မၼ်းၵေႃႈမူၼ်ႈမူၼ်ႈသိူဝ်းသိူဝ်း သိူဝ်းမၼ်းၼႆၵေႃႈ ပဵၼ်ၵၢၼ်လီယဝ်ႉလူးၼႃႇ ၸိူင်ႉၼႆ။ ႁဝ်းလူဝ်ႇၸိူင်ႉၼၼ်ၵူၺ်းၼႃႇ လူဝ်ႇၸိူင်ႉၼၼ်ၵူၺ်းၼႃႇ။ လွင်ႈဝၢၼ်ႈမိူင်းဢၼ်ဝႃႈၵေႃႈ ၽွမ်ႉၵိုင်ႇတၢၼ်ႇလႆႈၵေႃႈလႆႈ ၽွမ်ႉၵိုင်ႇတၢၼ်ႇလႆႈၵေႃႈဢမ်ႇလႆႈၼႆ ယူႇတီႈႁဝ်းႁဵတ်းဢဝ်ဝႆႉၼႃႇ ၸိူင်ႉၼၼ်ၵေႃႈ မၼ်းႁူႉသိုဝ်ႈဝႃႈသိုဝ်ႈမၼ်းၼႃႇ ပိုၼ်းၽႂ်ပိုၼ်းမၼ်း ဢၵျွင်း လွင်ႈတၢင်းၽႂ်လွင်ႈတၢင်းမၼ်း မီးယူႇႁင်းမၼ်းၼၼ်ႉၼႃႇ။ ပေႃးထိုင်ၶၼ်ၼၼ်ႉမႃး ပိူၼ်ႈဢုပ်ႇၵၼ်လွင်ႈၵၢၼ်မိူင်းၵၼ် တႄႉတႄႉဝႃႈဝႃႈမႃး ၵၢၼ်လွင်ႈၵတ်းယဵၼ်မႃး ႁူမ်ႈတုမ်ၵၼ်ၸိူဝ်းၶိုၼ်ႈမႃးၼႆတႄႉ ၸုမ်းမၼ်းတေယဵပ်ႉၵွင်ႈထွင်ႈတွင်ႈထႅင်ႈထႅင်ႈ ပဵၼ်ၵီႈပဵၼ်မၢင်ႇ မိူင်းတႆးပွတ်းႁွင်ႇၼၼ်ႉ ၼၼ်ႉၶဝ်ႈသြႃႇႁၢင်ႈတႄႉတႄႉၵႂႃႇၼၼ်ႉ ပေႃးမၼ်းၶဝ်ႈသမ်ႉပိူင်ၶွင် ဢၼ်ၸိုဝ်ႈၸႂ်ႈတင်းၼမ်ၼႆႉ ၸဝ်ႈၵေႃႈလႆႈဢၢၼ်းႁဵတ်းၼၼ်ၼႆႉ လႆႈဢၢၼ်းႁဵတ်းၼႆ ဢၼ်ၼႆႉ ၸႂ်ႉလၢႆးၵျၢမ်း လၢႆးၵွင်ႈၵၢင်ႇ ဢၼ်မီးယူႇၼႂ်းမိုဝ်းၸဝ်ႈၵဝ်ႇ ဢီႈဢေႃးဝႃႈႁေ တေမႃး ဝႃႈတေၶႂ်ႈႁႂ်ႈပဵၼ်ၵႂႃႇၸိူင်ႉၼၼ်ၸိူင်ႉၼႆၼႆႉ မၼ်းတေငၢႆႈလူး။ NUG PDF ဝႃႈၼႆ ဝၢင်းၽႅၼ်လီၼႃႇဝႃႈၼႆ။ ၵူၺ်းၼႃႇ ႁဝ်းဢမ်ႇႁူႉဝႆႉ ဝၢင်းမဵဝ်းၼႆႉ မၼ်းသုၵ်ႉသၵ်ႉမႃးၼႆ ၶဝ်ပေႃးႁၢင်ႈႁႅၼ်းၽႂ်ႁၢင်ႈႁႅၼ်းမၼ်းဝႆႉ ဢဝ်ဝႆႉၼႆ မိူၼ်ၸိူင်ႉၽၢႆႇလူင် မိၼ်းဢွင်ႇလၢႆႇၶဝ်ၵေႃႈ မၢင်ၵေႃႉၸိူင်ႉၼၼ် ၶဝ်ၶႂ်ႈမၢင်ၼႆ။ ၽၢႆႇ NUG ၶဝ်ၵေႃႈ လႆႈၶိုင်သိုဝ်ႉၼႆၵေႃႈ ၶဝ်ႁၢင်ႈႁႅၼ်းဝႆႉမူတ်းယဝ်ႉ။ ၵူၺ်းၵႃႈ တေပဵၼ်ၵႃႈလၢႆးလီဝႆႉၵေႃႈ ဝႃႈပဵၼ် NUG တႄႉ ၶွင်ၶဝ် ဢဝ်ၵူၼ်းမိူင်းဝႃႈၼႃႇ ဢဝ်ၵူၼ်းမိူင်းဝႃႈ မီးပိူင် မီးပိူင် မၼ်းၸႂ်ႈပိူင်ထိူၼ်ႇၼၼ်ႉၼႃႇ မၼ်းပဵၼ်ပိူင်ဢၼ်တီႈ ဝၼ်းၸၢင်ႈဝႃႈ လုၵ်ႉတီႈၵူၼ်းမိူင်းမႃးၽွင်ႈ လိူၵ်ႈတင်ႈမႃးၽွင်ႈ မၼ်းလူဝ်ႇမီးပိူင်ၸိူင်ႉၼၼ်ၸိူင်ႉၼႆ မၼ်းၶဝ်ႈၸွမ်းလွၵ်းလၢႆးၶွင်လုမ်ႈၾႃႉ တီႈဢၼ်ပိူၼ်ႈႁၼ်လီၸွမ်းၼၼ်ႉၼႃႇၼႃႇ မၼ်းထိူၼ်ႇၼၼ်ႉၼႃႇ မၼ်းထိူၼ်ႇၵႃႈႁိုဝ်ၼၼ်ႉၼႃႇ ႁဝ်းဝႃႈ ပေႃးထိုင်ၶိင်ႇယၢမ်းၼၼ်ႉမႃး ႁဝ်းၵေႃႈလူဝ်ႇႁူႉ မၼ်းတေမီးသွင်ၸုမ်းၼႆႉ မီးမၢၼ်ႈၸုမ်းၵဝ်ႇလႄႈ မၢၼ်ႈၸုမ်းမႂ်ႇၼႆႉ တေႁိုဝ်ၼႆ ပေႃးလူမ်ႉၵၼ်ၼႆ NUG ၶဝ်တေမႃးၶိုၼ်ႈသိုဝ်ႉၼႆၼႃႇ NUG တင်းၸုမ်းၵၢၼ်မိူင်းၵဝ်ႇၶဝ်ၵေႃႈမီး ၸုမ်းမီးၵွင်ႈၶဝ်ပဵၼ် PDF ၸိူဝ်းၼႆႉၵေႃႈ တေၶိုၼ်ႈမႃးၽွမ်ႉၵၼ်မူတ်းယဝ်ႉၵမ်းၼၼ်ႉ တေမႃးႁၢင်ႈႁႅၼ်းပၼ် တေမႃးၶိုင်ဢႃႈ။ ၼႂ်းထႃႇၼႃႉႁဝ်းပဵၼ်တႆး ႁဝ်းပဵၼ်မိူင်းတႆး ႁဝ်းပဵၼ်ရတ်ႉၶျၢၼ်း ႁဝ်းႁၢင်ႈႁႅၼ်းသိုဝ်ႉ ႁဝ်းတေၶိုင်သိုဝ်ႉသုၼ်ႇလႆႈႁဝ်း ႁႂ်ႈႁဝ်းပေႃးဢမ်ႇလုတ်ႈႁၢမ်း ႁႂ်ႈပေႃးႁဝ်းၵိုင်ႇတၢၼ်ႇလႆႈ ဢၼ်ႁဝ်းလူဝ်ႇလႆႈၼၼ်ႉ ၵိုင်ႇတၢၼ်ႇႁဵတ်း ဢၼ်ႁဝ်းလူဝ်ႇႁဵတ်းၼၼ်ႉ ႁဝ်းလူဝ်ႇၽွမ်ႉသဵင်ပဵင်းပၢၼ် ၵူႈတီႈၵူႈလိူင်ႈ ၸိူင်ႉႁိုဝ် ဢၼ်ဝႃႈၼၼ်ႉ မၼ်းတေပေႃႇမႃး သေႇသေႇၶျႃႇၶျႃႇ ၼႆႉ ၼႂ်းမိူင်းမၢၼ်ႈၼႆႉ ႁဝ်းထၢမ် မီးဝႆႉၸိူင်ႉႁိုဝ် ၶိုင်ဝႆႉၸိူင်ႉႁိုဝ်ၼႆႉ ၵူၺ်းၵႃႈ မၼ်းၵေႃႈတေမီးယူႇၽွင်ႈၵႃႈ တႆးႁဝ်းဢၼ်ႁဵၼ်းလီႁဵၼ်းလၢႆးၵေႃႈမၼ်းမီးၼေႃႈ ၵေႃႈမႃးဢုပ်ႇၵၼ်လႆႈ။ ၵူၺ်းၼႃႇ ႁဝ်းတေၶႃႈ မီးဢထၢင်ႇႁႂ်ႈႁူဝ်ၽၢၵ်ႇတဵမ်ၵေႃႈ မၼ်းဝႃႈလႆႈ။ မၼ်းၶႂ်ႈမီးၵေႃႈဝႃႈလႆႈ၊ မၼ်းၶႂ်ႈမီးၵေႃႈဝႃႈ မၼ်းၶႂ်ႈမီးၼႆၵေႃႈပဵၼ်လႆႈ။ ၵွပ်ႈပိူဝ်ႈသင်လႄႈ ၵူၼ်းလုၼ်ႈၵဝ်ႇၵဝ်ႇၼႆႉ မၼ်းမိူၼ်ၵူၼ်းၵူႈပွၵ်ႈဢႃႈ၊ ၵူၼ်းၵူႈပွၵ်ႈဢၼ်ယူႇၼႂ်းပၢင် ဝၢၼ်ႈမိူင်းသုၵ်ႉသၵ်ႉမႃး ႁိုဝ် မိူဝ်ႈၽွင်း တင်ႈတႄႇ 1970 80 မႃးၸိူဝ်းၼႆႉၼႃႇ ပဵၼ်ႁူႉၵၢၼ်မိူင်းသင်သင်ၼႆၵေႃႈ မၼ်း ဢၼ်တိုၵ်ႉႁူႉလီပွင်ႇၼႆႉ ဢၼ်တိုၵ်ႉပဵၼ်ၺႃးဢိုၼ်ႇၸိူဝ်းၼၼ်ႉ မၼ်းတိုၵ်ႉမီးယူႇ မၼ်းမီးယူႇ မၼ်းမီးယူႇ မၼ်းၸုပ်ႈလင်လင်ၼႆႉၵူၺ်းၼႃႇ ဢၼ်မၼ်းၺႃးဢိုၼ်ႇၵၼ်ၼမ်ၼႃႇၼႆႉ ဢၼ်ႁဵၼ်းလိၵ်ႈႁဵၼ်းလၢႆးၵႂႃႇၵေႃႈ ၶိုၼ်းပွင်ႇၶိုၼ်း လွင်ႈၸိူဝ်ႉလွင်ႈၶိူဝ်းၸဝ်ႈၵဝ်ႇၼႆႉၵေႃႈ မၼ်းမီးယူႇ ၵူၺ်းမၼ်းမီးၼမ်ၼၼ်ႉၼႃႇ မၼ်းမီးၼမ်ၼႃႇ မၼ်းမီးဢေႇ ပေႃးမီးဢေႇၼႆ မၼ်းၵၢင်ၵေႃႈ ၵႂႃႇတၢင်းၼႃႈလႆႈႁေၵေႃႈ မၼ်းၵႂႃႇလႆႈၵေႃႈ လႆႈဢိတ်းဢိတ်းၵူၺ်း မၼ်းဢမ်ႇပေႉပိူၼ်ႈ ၽေးဢၼ်ဝၢင်းသမ်ႉမႃးၵူႈလၢႆး လၢႆးသုၵ်ႉသၵ်ႉ ထမ်ႇမၸူးႁဝ်းၵူႈလၢႆး လၢႆးဢၼ်ႁဝ်းလူဝ်ႇၵႂႃႇၼႆႉ ႁမ်ႉယၢပ်ႇၼႃႇ သမ်ႉတႅၵ်ႇၵၸႅၵ်ႇၵၸၢႆးၵၼ် ႁႃၵိၼ် လဵင်ႉတွင်ႉသိုဝ်ႉၽႂ်သိုဝ်ႉမၼ်း ႁဵတ်းၼႆ ႁႃလဵင်ႉၼႃႈႁိူၼ်းတႃယေး ၶႂ်ႈပေႃးဢမ်ႇၶႂ်ႈၵုမ်ႇလႆႈ ႁမ်ႉတေၵႂႃႇ သုၵ်ႉသၵ်ႉၸွမ်းၵၢၼ်မိူင်းၼၼ်ႉ မၼ်းဝႆႉဢဝ် မၼ်းလႆႈဢဝ်ၼႆ မၼ်းၵေႃႈႁမ်ႉပဵၼ်ၸိူင်ႉၼၼ် တႄႉၼၼ်ႉၼႃႇၼႃႇ။ ၵွပ်ႈပိူဝ်ႈဝႃႈ ဢၼ်ပဵၼ်ၽူႈၶဵၼ်ၵေႃႈ မၼ်းၵေႃႈႁၢင်ႈႁႅၼ်းၸိူင်ႉၼၼ်ၼႃႇ မၼ်းႁႂ်ႈႁဝ်းၶၢၼ်ၸႂ်ၼၼ်ႉၼႃႇ။ ပေႃးႁဝ်းၶၢၼ်ၸႂ် ႁဝ်းဝႃႈ ဢဝ်တူဝ်ဢမ်ႇလွတ်ႈ လဵင်ႉတူဝ်ဢမ်ႇလွတ်ႈၼႆမႃးၵေႃႈ မၼ်းတေဢမ်ႇတေၵႂႃႇဝူၼ်ႉလွင်ႈၵၢၼ်ၸိူဝ်ႉၵၢၼ်ၶိူဝ်း မၼ်းၵေႃႈဢမ်ႇမီးလႄႈ ၵူၼ်းဝႃႈ မီးၵေႃႈမီးဢဵင် မီးၸႂ်ဝႆႉ မၼ်းဢမ်ႇႁဵတ်းလႆႈၼၼ်ႉၼႃႇ။ ပၢၵ်ႇထွင်ႉတွင်ႉမႆႈၼႃႇ လူဝ်ႇၵိၼ်ၼႃႇ လုၵ်ႈႁဝ်းလၢင်းႁဝ်းမီးၼႃႇ မၼ်းၵေႃႈလႆႈႁႃလဵင်ႉၼႆၼႆႉ ၵေႃႈၼင်ႇႁိုဝ် တေမွၵ်ႈ လႆႈၵိၼ်ၵႂႃႇႁေ ပေႃးဢမ်ႇဢိုပ်းဝႆႉၼၼ်ႉၵေႃႈ ၽၢႆႇၵေႃႈ မၼ်းပဵၼ်ၽၢႆႇၵၢၼ်မိူင်းမဵဝ်းၼၼ်ႉၵေႃႈ ဢၼ်ယႃႉၵၼ်ၵေႃႈ ဢၼ်ၼၼ်ႉ မၼ်းၵေႃႈပဵၼ်ၽၢႆႇၵၢၼ်မိူင်းမဵဝ်းၼၼ်ႉၼႃႇ မၼ်းၵေႃႈသမ်ႉလႆႈတႄႉၼၼ်ႉၼႃႇ မၼ်းၵေႃႈလႆႈၽွၼ်းတႄႉၼၼ်ႉၼႃႇ ႁဝ်းၵေႃႈဢွၼ်ၵၼ် ႁၼ်ႁူၼ်ၸိူင်ႉၼႆၼႃႇ ၵႃႈၸႃႉၵႃႈၸၢႆး ႁေႁၢႆးႁၢႆးၵႂႃႇၵူႈတီႈၵူႈတၢင်းၼႆႉ မၼ်းပဵၼ်ဝၢၼ်ႈပဵၼ်မိူင်းသင်ၶႃႈၼႃႇ ၸၢင်ႈႁဵတ်းၼၼ်ႉၵေႃႈ ပိူၼ်ႈႁႂ်ႈမႃးပၼ်ထႅင်ႈလၢႆး ၸိူဝ်ႉၶိူဝ်းဢၼ်ၼႆႉ ၵၢၼ်ၸိူဝ်ႉၸၢတ်ႈဢၼ်ၼႆႉ ဢၼ်ၶဵင်ႇထႃႈယိပ်းၸဵၼ်ႇၵေႃႈ ပိူၼ်ႈမႃးလိမ်ႇသဵင် လိမ်ႇသၢႆႉလိမ်ႇၶႂႃ ပိူၼ်ႈမီးလၢႆးမၼ်းၼႆႉ ၵေႃႈဢူၼ်ႈၵၼ်ၵႂႃႇမၼ်းၼၼ်ႉၼႃႇ ဢူၼ်ႈၵၼ်ၵႂႃႇမၼ်းၼႆႉ ၵေႃႈလိုမ်းပႅတ်ႈၼၼ်ႉၼႃႇ ၵေႃႈၼၼ်ႉ ဢၼ်ပဵၼ် ဢၼ်မိူဝ်ႈပဵၼ်ၸၢၵ်ႈၶဝ်ႈမႃး မိူဝ်ႈပဵၼ်ၸၢၵ်ႈၶဝ်ႈမႃးလႆႈပဵၼ်မဵဝ်းၼႃႇၼႃႇ ပဵၼ်ၸၢၵ်ႈၶဝ်ႈမႃးလႄႈ ဢၢႆႁႃႉၼႃႇ လွင်ႈၸိူဝ်ႉလွင်ႈၶိူဝ်း လွင်ႈၸိူဝ်ႉလွင်ႈၸၢတ်ႈတၢႆတေႃႇတဵင်ႉၼႆၼၼ်ႉၼႃႇၼေႃႈ။ ပေႃးႁိုင်မႃး မၼ်းၸႂ်ႈလႄႈ မၼ်းတၢႆတေႃႇတဵင်ႉလႄႈ ပေႃးႁိုင်မႃး မိူဝ်ႈပၢၵ်ႇၵွင်ႈတိုၵ်ႉဝၢႆႇၶိုၼ်ႈတၢင်းၼိူဝ် လႆႈၸႂ်မဵဝ်း၊ ပေႃးပၢၵ်ႇၵွင်ႈဝၢႆႇလူင်းမႃးတႂ်ႈၼႆႉ ပဵၼ်မႃးထႅင်ႈမဵဝ်းၼႆႉ။ ဢၼ်ၼႆႉၼႃႇ ႁဝ်းၵေႃႈ ယူႇလႆႈႁဵတ်းႁိုဝ် လူဝ်ႇလႆႈမီးၸႂ် ဝူၼ်ႉၶိုၼ်ႈမႃး လွင်ႈဢၼ်တႃႇတေယႃႇႁႂ်ႈပႅတ်ႈလၢႆ ၵႂႃႇပႆ ဢၼ်ၼၼ်ႉၼႃႇ ၵူႈၵေႃႉ ယူႇၵႃႈလႂ်ၵေႃႈယဝ်ႉဢႃႈ၊ ယူႇမိူင်းၼွၵ်ႈမိူင်းၼႃး ယူႇမိူင်းတႆး ယူႇၵႃႈလႂ်ၵေႃႈယဝ်ႉ ၵၢၼ်တႆးၼႆႉ တေႁိုဝ်ဢေႈ၊ တေလႆႈၸွႆႈၸိုင်ႈဢေႈ၊ တေလႆႈဢုပ်ႇၸိုင်ႈဢေႈ။ ၸွမ်းတၼ်းၼႃႈတီႈၵဝ်လူင် ၸႂ်ႉၵၢၼ်ၵဝ်လူင် ပဵၼ်ၵၢၼ်မိူင်းၵၢၼ်ၵူၼ်းတင်းၼမ် ဢႃႈ ႁဝ်းႁဵတ်းၵေႃႈ ပိူၼ်ႈႁဵတ်းၼႆၼႆႉ ႁဝ်းတေဝႃႈၸိူင်ႉၼၼ်ၼႃႇ ၵူႈၸိူင်ႉၵူႈပွၵ်ႈၼၼ်ႉၼႃႇ။ ဝႃႈၸိူင်ႉၼၼ်ၵေႃႈလႆႈယူႇ မၼ်းပဵၼ်ၼႃႇ ဝႃႈၸိူင်ႉၼၼ်ၵေႃႈ ဝႃႈၸိူင်ႉၼၼ်ၵေႃႈ မၼ်းပဵၼ်ၼႃႇ။ ပေႃးဝႃႈ ၵူႈၵေႃႉၵေႃႈ ဝႃႈ လႆႈၼႆ လူဝ်ႇၸွႆႈၵၼ်ၼႆ လူဝ်ႇၶိုၼ်ႈၼႆ လူဝ်ႇဢုပ်ႇၵၼ်ၼႆၼႆႉ မၼ်းၵေႃႈသမ်ႉလႆႈတႄႉၼၼ်ႉၼႃႇ။ ႁဵတ်းၵေႃႈႁဵတ်းၵႂႃႇႁဵတ်းမႃး မၼ်းပဵၼ်တူဝ်ဢၼ်လႂ်ၵေႃႈ ပဵၼ်လႂ်ၵေႃႈ လူဝ်ႇၶၢႆပၼ် တူဝ်ၼၼ်ႉ ထၢမ်ႁႂ်ႈၼႃႇ မိူင်းတႆးၼႆႉ ဝႃႈၼၼ်။ ၸူးၸူးလုမ်းတုမ်ၼႆၵေႃႈ ၼႆၼႆၵေႃႈ မၼ်းတႅပ်းတဵမ် ဢုပ်ႉပိူင်ႇတူဝ်ၵဝ်ႇလႆႈယဝ်ႉ တႆးတႄႉ မီးၵႃႈၼႆႉၼႆႉၼႆႉ မိူင်းတႆးႁဝ်းၼႆႉၼႆႉ ဢဝ်တူဝ်ၼၼ်ႉ ထၢမ်မႃးသိုဝ်ႉ ႁဵတ်းၼၼ်ၼႆယူႇ ဝႃႈၼၼ် တႄႉ တႄႉ မီးဢဝ်ႁႃႉ တႄႉ ယူႇတူဝ်ၼၼ်ႉ ထၢမ်ၼႆႉ ၶႂ်ႈၵႂႃႇသိုဝ်ႉတိင်ႇတိင်ႇ ၸိူင်ႉၼႆ မိူဝ်ႈလဵဝ် ပေႃးဝႃႈၼၼ်တႄႉ ဢဝ်တူဝ်ၼၼ်ႉ ထၢမ်ၵဵဝ်ႇၼႃႇ လွင်ႈၸၢင်ႈမိူင်းၶႄႇလူး ၶႂ်ႈၼႃႇ လွင်ႈၼႆႉ မႃးၵမ်းလဵဝ်ၼၼ်ႉ ပေႃးဝႃႈၼႆဝႃႈ ၼႆႉ လၢတ်ႈၶဝ်ႈထိူၼ်ႇၶဝ်ႈၶိူဝ်းတိၵ်းၼႆႉ ၼႆႉ ႁဝ်းၵေႃႈတွင်ႈ မီးႁႃတႃႁဵတ်းၼႆ မႃးဢုပ်ႇႁဵတ်းၼႆၵၼ် ၵမ်ႈၽွင်ႈၵၼ်ၼေႃႈ။ ႁဝ်းတေမႃးၸိၵ်းၺႅတ်ႈ တေၶဵတ်ႇဢဝ် မၼ်းလႆႈလႄႈ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်ၵူႈမဵဝ်းၼႃႇ မၼ်းတွင်ႈ မီးလွင်ႈဢုပ်ႇ လွင်ႈၶူဝ် လွင်ႈႁႃတႃ ၽွင်ႈဢီးလီးလွတ်ႈဝတ်ႉ ႁဵတ်းၼႆၼႆႉၵေႃႈ ၵေႃႈတေလႆႈပဵၼ်ၵၼ်သေၼႆၵေႃႈ သၽႃႇဝၶွင်မၼုသ်ႉသၼႆႉၼႃႇ မၼ်းၸႂ်ႈလီ ၵေႃႈပဵၼ်ၵၼ်သေၼႆၵေႃႈ ၵၢၼ်မိူင်း ၵၢၼ်ပုင်ႇဝူၼ်ႉၵူၼ်း ၵၢၼ်ၵူႈၸိူဝ်ႉၵူႈမဵဝ်း မၼ်းၵူၼ်းႁဝ်းၼႆႉ ၵိူတ်ႇမႃးၼႆႉ ႁဵတ်းၵေႃႈတၢႆ ဢမ်ႇႁဵတ်းၵေႃႈတၢႆ ယူႇလၢႆၵေႃႈတၢႆ ႁဵတ်းၵၢၼ်ၵေႃႈတၢႆ ၵွႆးမၼ်းၵႂၢင်ႈလႆႈလႆႈၼႆႉ ၵေႃႈဝႃႈၸိူင်ႉၼၼ် ယႃႇပေႁႂ်ႈသုမ်းၸၢတ်ႈၵိူတ်ႇ ယႃႇပေႁႂ်ႈသေၸၢတ်ႈၵိူတ်ႇၼႆၼၼ်ႉၼႃႇ ၵိူတ်ႇမႃးၵေႃႈ ႁႂ်ႈမၼ်းမီးၵုၼ်းၶႃႈ ၵႃႈၶၼ်တေႃႇၽႅၼ်ႇလိၼ် တေႃႇၸိူဝ်ႉၶိူဝ်း တႃႇၵူၼ်းတင်းၼမ်ၼႆၼၼ်ႉၼႃႇ။ ႁဝ်းၵိူတ်ႇမႃးၼႆႉ မၼ်းၸႂ်ႈဝႃႈ ၵိူတ်ႇမႃးပိူဝ်ႈတႃႇတူဝ်ႁဝ်းၵူၺ်းၼႃႇ ႁဝ်းတွင်ႈၵိူတ်ႇမႃး တႃႇၵူၼ်းတၢင်ႇၵေႃႉ ၵူၼ်းတၢင်ႇၵေႃႉ ဢၼ်တေတုၵ်ႉၶ တုၵ်ႉၼဵတ်ႈ ဢၼ်တေၶၢၼ်ၸႂ်ၼၼ်ႉ ႁဝ်းတေၸွႆႈၵၼ် ႁႂ်ႈမႃးပေႃး ႁႂ်ႈၵူၼ်းၸိူဝ်းၼၼ်ႉ ႁႂ်ႈပေႃး ပူၼ်ႉလွတ်ႈလွင်ႈတုၵ်ႉၶ ႁဵတ်းႁိုဝ် ဢၼ်ဝႃႈၼၼ်ႉၼႃႇ မၼ်းၵေႃႈပဵၼ်ၵၢၼ်လၢႆးၼၼ်ႉၵူၺ်း။ ၵူၼ်းဢၼ်တေလုၵ်ႉမႃးႁဵတ်းၵၢၼ်မိူင်း ၸိူဝ်းဢၼ်မီးၸႂ်ၸေႇတၼႃႇ မႃးလၢတ်ႈမႃးႁဵတ်းၸိူဝ်းၼႆႉ မၼ်းပဵၼ်ၵူၼ်းၸႂ်မီးမဵတ်ႉတႃႇ ၵရုၼႃႇၼႆႉၼႃႇ ၵရုၼႃႇၵေႃႈ လုၵ်ႉႁဵတ်းလုၵ်ႉသၢင်ႈ မဵတ်ႉတႃႇ ၵရုၼႃႇ ၵႂၢမ်းၽြႃးပဵၼ်ၸဝ်ႈဢဵင်ႇၵေႃႈလူး မၼ်းၸင်ႇမီးတၢင်းမဵတ်ႉတႃႇၵေႃႈလူး ႁႂ်ႈလီ ၶႂ်ႈပဵၼ်လီ ပေႃးဝၢင်းလီဢဝ်ၼႆၵေႃႈ မီးမဵတ်ႉတႃႇ ၵရုၼႃႇၼႆၵေႃႈ လုၵ်ႉႁဵတ်းႁႂ်ႈၼၼ်ႉ ဝႃႈၼၼ်ၼႃႇ လုၵ်ႉႁဵတ်းလုၵ်ႉသၢင်ႈႁႂ်ႈၼႆၵေႃႈ မၼ်းပဵၼ်ၸႂ် ဢိူဝ်ႈ ၽိူဝ်ႇၽိူဝ်ႇၽႄႇတေႃႇၵၼ်ႁႂ်ႈၼႆၵေႃႈ ၼႆ ဢၼ်ၵူၼ်းမႃးသူၼ်ၸႂ်လွင်ႈၵၢၼ်မိူင်း ဢၼ်ႁဵတ်းၵၢၼ်မိူင်းၼၼ်ႉၼႃႇ မိူၼ်ၼင်ႇဝႃႈ ၶႂ်ႈႁဵတ်းပၼ်ၵၢၼ်ႁဝ်းဢၼ်ၼမ်ၼမ်ၼၼ်ႉ ႁႂ်ႈမၼ်းလီ။ ပေႃးမၼ်းလီမႃးၵေႃႈ ပေႃးႁူမ်ႈၵၼ်မႃးႁဵတ်းႁႂ်ႈမၼ်းလီၼႆၵေႃႈ ၵူႈ ၵူၼ်းတင်းမူတ်းၵေႃႈ မၼ်းႁႂ်ႈမၼ်းလႆႈမႃးၸၢမ်ႇလွင်ႈလီၼႆၼၼ်ႉၼႃႇ။ ယႃႇပေႁႂ်ႈလႆႈတုၵ်ႉၶ ယႃႇပေလႆႈမႃးပေႉၵိၼ်ႁဝ်း ၶိုၼ်းၶိုၼ်းၼၼ်ႉၼၼ်ႉ ၸိူင်ႉဢၼ်ပဵၼ်မႃး ၶၢဝ်းတၢင်းႁိုင်ႁိုင်ၼႆႉ ၼႆၼၼ်ႉၼႃႇၼႃႇ။ ႁူႉဝႃႈ ၽႂ်ပွင်ႇၸႂ်သိုဝ်ႈတႄႉ ႁူႉၶႃႈတႄႉၶႃႈ ပွင်ႇၸႂ်သိုဝ်ႈၼၼ်ႉၼႃႇၼႃႇ။ ဝႃႈလွင်ႈၵၢၼ်မိူင်းၼႆႉ လွင်ႈၵၢၼ်ၸိူဝ်ႉၶိူဝ်း လွင်ႈၵၢၼ်တူင်ႇဝူင်းၵူၼ်း လွင်ႈၵူႈမဵဝ်းၼႆႉ ၵူၼ်းတီႈဢၼ်လုၵ်ႉမႃးႁဵတ်း လႆႈလုၵ်ႉမႃးသၢင်ႈၸိူဝ်းၼႆႉတႄႉ မၼ်းမီးၸႂ်မဵတ်ႉတႃႇ မီးၸႂ်ၵရုၼႃႇ ႁဵတ်းတႃႇတေႁႂ်ႈ ၵူႈၵေႃႉၵူႈၵေႃႉၼႆႉ ႁႂ်ႈပေႃးၶူင်ႇၵၼ် ႁႂ်ႈပေႃးလွတ်ႈပူၼ်ႉၵၢၼ်လွင်ႈတုၵ်ႉၶလူင် ဢၼ်မႃးတူၵ်းၼိူဝ် ၸိူဝ်ႉၸၢတ်ႈၵူၼ်း ၶိူဝ်းတႆးႁဝ်း ၶိူဝ်းသင်ၵေႃႈယဝ်ႉ လူဝ်ႇႁႂ်ႈၸွႆႈၵၼ် ႁႂ်ႈမၼ်းယူႇလီၵိၼ်လီ ႁႂ်ႈမၼ်းယူႇၵျေႃႇယူႇသိူဝ်း။ ပေႃးဢမ်ႇၸွႆႈၵၼ် ၵေႃႉမႆႉၵေႃႉမိုဝ်း ၵူႈတီႈၵူႈတၢင်း ပေႃးဢမ်ႇလူမ်ႁဵတ်းၵၼ်တႄႉ မၼ်းပဵၼ်ယဝ်ႉၼႆႁေ မၼ်းၸင်ႇဢွၵ်ႇမႃးႁဵတ်းမႃးသၢင်ႈ မႃးလၢတ်ႈမႃးႁၢင်ႈမႃးၵူႈမဵဝ်းၼႆႉၼႃႇ။ ပေႃးဝႃႈၵၢၼ်မိူင်းၵေႃႈ ပေႃးမၢင်ဝႃႈ ပေႃးၵိူတ်ႇမႃးၵေႃႈ မၢင်ႁႃၵိၼ်ႁႃယမ်ႉ ႁႂ်ႈယူႇၵၼ်လွတ်ႈလွတ်ႈ ႁဵတ်းၵေႃႈ မိူၼ်ၸိူင်ႉၼင်ႇ မိူၼ်ၸိူင်ႉႁႃႉ ပေႃးဝႃႈမိူၼ်ၸိူင်ႉ ဝူဝ်းၵႂၢႆးၼႆႉၵေႃႈ မၼ်းဝူဝ်းၵႂၢႆး မၢင်ပွၵ်ႈၶဝ်ယင်းပႆႁႄႉၵင်ႈပၼ်ၽုင်ၶဝ် ႁႄႉၵင်ႈပၼ်ၵၼ်ၸုမ်းၶဝ်ၼၼ်ႉၼႃႇ။ ပေႃးမႃးၵႂႃႇ ၵိူတ်ႇမႃးလႆႈႁႃၵိၼ်ၼႆႉ ႁႃယူႇဝၼ်းဝၼ်းၼႆႉ ၽႂ်ၵေႃႈပဵၼ်ၼင်ႇပဵၼ်ယူႇ ႁဵတ်းၼၼ်ၵေႃႈလႆႈ ၵႃႈၶၼ်တူၵ်းၼႃႇ မီးၼၼ်ႉတႄႉ ၵႃႈၶၼ်တူၵ်းၼႃႇၵေႃႈ မၼ်းၵေႃႈ မၼ်းႁဵၼ်းၵႄႇတူဝ်ၼၼ်ႉၼႃႇ ၵေႃႈ မၼ်းၵေႃႈပဵၼ်မဵဝ်းမီးၸႂ် ၵိူတ်ႇၶိုၼ်ႈမႃးၵေႃႈ မၼ်းၵေႃႈပဵၼ်ၵႂႃႇၸွမ်း ဢၼ်တီႈမီးၸႂ်ႁႂ်ႈၵိၼ်လဵင်ႉၸႂ်ၵၼ် ႁဵတ်းၼႆ ဢၼ်ၸႂ်ၵႂၢင်ႈႁႂ်ႈတႃႇတေထိင်းၵၼ် လူလႄးၵၼ် တူၺ်းႁၼ်ထိုင်ၵၼ်ထႅင်ႈ ၼႂ်းမူႇလဵဝ်ၸုမ်းလဵဝ် ၵူၼ်း ဢၼ်မီးၸႂ်မိူၼ်ၵၼ်တင်းလုမ်ႈၾႃႉၼၼ်ႉ မၼ်းပဵၼ်လႆႈ ဢၼ်ၼၼ်ႉတႄႉ မၼ်းၵေႃႈ ဢၼ်ဝႃႈ ၵိူတ်ႇမႃးၼၵ်းၼမ်ႉၼၵ်းလိၼ် ဢၼ်ၼၼ်ႉၵေႃႈ တႆးႁဝ်းၵေႃႈ လႆႈဝႃႈၸိူင်ႉၼၼ်ၼႃႇ၊ ၵိူတ်ႇမႃးသေၸၢတ်ႈၵိူတ်ႇ ဢၼ်ဝႃႈ တႆးၶဝ်ဝႃႈၼၼ်ႉ ၸိူင်ႉၼၼ်ၼႃႇ။ မၼ်းၵေႃႈ ဢဝ်ပဵၼ်လၢႆးၼၼ်ႉၼႃႇၼႃႇ။ ၵွပ်ႈၼၼ် ႁဝ်းၵေႃႈ ယႃႇႁႂ်ႈပဵၼ်လၢႆးၼၼ်ႉၼႃႇ၊ မႃးၸွႆႈၵၼ် ဢွၵ်ႇမႃးၸွႆႈၵၼ်ႁဵတ်း ၼႂ်းပိုၼ်ႉတီႈၶွင်ႁဝ်း။ ၵွပ်ႈပိူဝ်ႈဝႃႈ ၵူၼ်းမိူင်းတႆးႁဝ်း ၵူၼ်းမိူင်းၸိုင်ႈတႆးႁဝ်းၼႆႉ ဢၼ်တိုၵ်ႉမုင်ႈမွင်း ႁႂ်ႈလႆႈယူႇၵတ်းၵတ်းယဵၼ်ယဵၼ် ႁႂ်ႈၵူၼ်းတၢင်ႇတီႈသီႇလႅၼ် ႁႂ်ႈၵူၼ်းႁဝ်းၼင်ႇၵၼ် ၵႂႃႇၸွႆႈလိူဝ်ၵၼ် ပႂ်ႉမုင်ႈမွင်းၵၼ် ဢၼ်ဝႃႈၼၼ်ႉ မၼ်းမီးယူႇတင်းၼမ် ဢၼ်ဝႃႈၼၼ်ႉ။ ႁဝ်းယႃႇပေဢဝ်တူဝ်လွတ်ႈ ႁႂ်ႈသိုဝ်ႈၽႂ်သိုဝ်ႈမၼ်း ႁႃယူႇမိူင်းပိူၼ်ႈၼႆႉ မွၵ်ႈယူႇလွတ်ႈႁႂ်ႈမွၵ်ႈယဵၼ်ပဵၼ်ပိူၼ်ႈၼႆႉ ၸိူင်ႉၼၼ်ၵေႃႈ ယႃႇပေႁႂ်ႈပဵၼ်ၸိူင်ႉၼၼ်ၼႆ။ ဢၼ်ၼႆႉ လိုၼ်းသုတ်းမိူဝ်ႈၼႆႉၵေႃႈ ႁဝ်းမႃးၽၢတ်ႇၵၼ် လူၺ်ႈၵႂၢမ်းၶေႃႈၼႆႉၶႃႈၼေႃႈ။ ဢေႃႈၶႃႈ ဝၼ်းၼၼ်ႉ မႂ်ႇသုင်ၶႃႈ မႂ်ႇသုင်ၶႃႈ။